ၽႂ်ႁဵတ်းၽိတ်း ဢတ်ႉတၼႃႇ တုၵ်ႉၵႁိ ဢတ်ႉတၼႃႇ တုၵ်ႉၵႁိတေၼ ဢမ်ႇႁေႇၸေႇဝ ဢပ်ႉၽႃႇၸိၵ်ႉၶတိ ဢတ်ႉတႃႇၼိၼ်ႇသ ၶၼတိ ပႁုသ ဢပုၺ်ႇၺံ ပသဝတိ။ ဢတ်ႉတၼႃႇ ၵဝ် ၵဝ် ဢၼ်ဝႃႈၼႆႉ တုၵ်ႉၵႁိတေၼ ဢဝ်ၵၢၼ်ဢမ်ႇလီဢမ်ႇၸႂ်ႈ ဝႃႈလီဝႃႈၸႂ်ႈၼၼ်ႉ ဢမ်ႇႁေႇၸေႇဝ ၵဝ်ၸဝ်ႈပုတ်ႉထၵူၺ်း ဢပ်ႉၽႃႇၸိၵ်ႉၶတိ ၸႄႈၼႄဝႃႈၽိတ်းယူႇယဝ်ႉ။ ဢတ်ႉတႃႇၼိၼ်ႇသ ၵဝ် ၵဝ် ဢၼ်ဝႃႈၼႆႉၵူၺ်း ၶၼတိ ၶုတ်းပႅတ်ႈႁၢၵ်ႇႁူဝ်မၼ်းလႆႈလႆႈတႃႉ။ ပႁုသ ဢပုၺ်ႇၺံ တီႈၵၢၼ်ဢမ်ႇလီၼၼ်ႉၵေႃႈ ပသဝတိ ၽိူဝ်ႇလၢမ်းၽႄႈတိုၼ်းယႂ်ႇၼမ်ၼႃႇယဝ်ႉ။ ဢၼ်ႁဵတ်းၽိတ်းယူႇတင်းသဵင်ႈၼၼ်ႉ မီးၵဝ်ၵူၺ်း။ ၼွၵ်ႈသေၵဝ်ၼႆႉ ဢၼ်ၸၢင်ႈႁဵတ်းၽိတ်းဢမ်ႇမီး။ ၵဝ်ဢၼ်ဝႃႈၼႆႉ ၼႆႉပဵၼ်ၶွင်ႁဵတ်းၽိတ်း၊ ပေႃးႁၼ်ၽိတ်းၵေႃႈ ၸုၵ်းဝႃႈၽိတ်း၊ တူဝ်ႁဵတ်းၽိတ်းယဝ်ႉ။ ၼႂ်းထမ်းတင်းသဵင်ႈၼၼ်ႉ ပုတ်ႉထၸဝ်ႈ ၸႄႈၼႄၵဝ်ဢၼ်ဝႃႈၼႆႉ ပိူင်လဵဝ်။ ယွၼ်ႉပိူဝ်ႈၼႆ ၵဝ်ဢၼ်ဝႃႈၼၼ်ႉ ၶုတ်းပႅတ်ႈႁၢၵ်ႇမၼ်းလႆႈလႆႈတႃႉ။ ၵႃႈပဵၼ်ၸႂ်ဢၵုသူဝ်ႇ ဢပုၺ်ႇၺ တင်းသဵင်ႈၼႆႉ လုၵ်ႉတီႈၵဝ်ၼၼ်ႉ ၽႄႈတိုၼ်း ၽိူဝ်ႇလၢမ်းၼမ်ၼႃႇယဝ်ႉ။ ထမ်းဢၼ်ဝႃႈၼႆႉ မီးႁဵတ်ႇလႄႈ မီးၽူၼ်ၵူၺ်း။ ၵမ်ႇမၵႃႇရၵေႃး ၼတ်ႉထိ ဝိပႃႇၵသၵ ဝေႇတၵေႃး သုတ်ႉထႃႇ ထမ်ႇမံ ပဝတ်ႉတၼ်ႇတိ ဢေႇဝေႇတံ သမ်ႇမတသ်ႉသနံ။ ၵမ်ႇမၵႃႇရၵေႃး ၵူၼ်းႁဵတ်းၵၢမ်ႇ ၽီႁဵတ်းၵၢမ်ႇ သင်ႁဵတ်းၵၢမ်ႇ ဢၼ်ဝႃႈၼၼ်ႉ ၼတ်ႉထိ ဢမ်ႇမီး။ ဝိပႃႇၵသၵ ဝေႇတၵေႃး ၽီႁပ်ႉတုင်းပူၺ်ႈဢဝ် ၵူၼ်းႁပ်ႉတုင်းပူၺ်ႈဢဝ် သၢင်ႁပ်ႉတုင်းပူၺ်ႈဢဝ် ၽူၼ်လီႁၢႆႉမၼ်း ဢၼ်ဝႃႈၼၼ်ႉ ၼတ်ႉထိ ဢမ်ႇမီး။ သုတ်ႉထႃႇ ထမ်ႇမံ ပဵၼ်သၽေႃးၸႂ်လႄႈ ၸေႇတသိၵ်ႈၵူၺ်း။ ပဝတ်ႉတၼ်ႇတိ ၼႄမႃးယူႇ။ ဢေႇဝေႇတံ ဢၼ်ႁူႉႁၼ်ၼင်ႇၼႆၼႆႉ သမ်ႇမႃႇတသ်ႉသနံ ပဵၼ်တၢင်းႁၼ်ၸႂ်ယဝ်ႉ။ ၵူၼ်းၵေႃႉၼၼ်ႉ ၽီၵေႃႉၼၼ်ႉ ႁဵတ်းၵၢမ်ႇလီ ၵၢမ်ႇဢမ်ႇလီ ဢၼ်ဝႃႈၼၼ်ႉ ၵူၼ်းၽီဢမ်ႇမေႃႁဵတ်း။ ပဵၼ်ၸႂ်လႄႈတင်းၸေႇတသိၵ်ႈ ႁူမ်ႈၵၼ်ႁဵတ်းသၢင်ႈပဵၼ်မႃးၵၢမ်ႇယဝ်ႉ။ ၵၢမ်ႇလႄႈႁဵတ်ႇပဵၼ်ဢၼ်လဵဝ်ၵၼ်ယဝ်ႉ။ ၽီၵူၼ်းၵေႃႉၼႆႉ ႁပ်ႉပူၺ်ႈၽူၼ်ၵၢမ်ႇဢၼ်ဝႃႈၼႆႉ ဢမ်ႇမီး။ မီးၸႂ်ဝိပၢၵ်ႇလႄႈတင်းၸေႇတသိၵ်ႈၵူၺ်း။ ၽူၼ်လႄႈဝိပၢၵ်ႇပဵၼ်ဢၼ်လဵဝ်ၵၼ်ယဝ်ႉ။ ၵၢမ်ႇႁဵတ်း ၵၢမ်ႇၽူၼ် ဝိပၢၵ်ႇ တိုၼ်းသိုပ်ႇသွၼ်ႉႁပ်ႉပုတ်ႈတႅၼ်းၵၼ်ယူႇ ပဵၼ်သၽႃႇဝထမ်းၸဝ်ႈယဝ်ႉ။ ၽီၵူၼ်းၵေႃႉလႂ်ႁၼ်ထိုင်ၼင်ႇၼႆၵေႃႈ လႆႈဝႃႈ ၽီမီးတၢင်းႁၼ်ၸႂ် ၵူၼ်းမီးတၢင်းႁၼ်ၸႂ်ယဝ်ႉ။ ၵၢမ်ႇႁဵတ်ႇၸမ်ႉ ဢတိတ်ႈ ဢၼ်ပူၼ်ႉမႃး မီးႁႃႈပိူင်၊ ၵၢမ်ႇၽူၼ်ၸမ်ႉ ယၢမ်းလဵဝ် ပၸ်ႉၸုပၢၼ်ႇ ႁႃႈပိူင်။ ပၸ်ႉၸုပၢၼ်ႇၵၢမ်ႇႁဵတ်ႇ ယၢမ်းလဵဝ် ႁႃႈပိူင်၊ ဢၼႃႇၵၢတ်ႈ ၶၢဝ်းၼႃႈ ၵၢမ်ႇၽူၼ် ႁႃႈပိူင်။ ၸိူဝ်းဢၼ်လၢတ်ႈၼႄမႃး သမ်ႇမႃႇသၽေႃးထမ်းၸဝ်ႈ ပၸ်ႉၸုပၢၼ်ႇ မီးၽူၼ်ႁဵတ်ႇ 11၊ ဢတိတ်ႈ ဢၼႃႇၵၢတ်ႈ မီးၽူၼ်ႁဵတ်ႇ 11၊ ႁူမ်ႈႁဵတ်ႇၽူၼ်သၽေႃးထမ်းၸဝ်ႈ သွင်ပိူင်။ ၼႂ်းလေႃးၵလူင်တင်းမူတ်းၼႆႉ မီးဝႆႉထမ်းၸဝ်ႈ ႁဵတ်ႇၽူၼ်ၼႆႉယဝ်ႉ။ ဢတိတ်ႈ ၵၢမ်ႇႁဵတ်ႇဢၼ်ပူၼ်ႉမႃးၸမ်ႉ၊ ၼိုင်ႈ ဢဝိၵ်ႉၸႃႇ၊ သွင် သင်ႇၶႃႇရ၊ သၢမ် တၼ်ႇႁႃ၊ သီႇ ဢုပႃႇတၢၼ်ႇ၊ ႁႃႈ ၵမ်ႇမၽဝ။ ယွၼ်ႉဢတိတ်ႈထမ်းႁႃႈတူဝ် ပဵၼ်ႁဵတ်ႇဝႆႉလႄႈ ၸင်ႇလႆႈမႃးပၸ်ႉၸုပၢၼ်ႇ ၽူၼ်ဝိပၢၵ်ႇယဝ်ႉ။ ပၸ်ႉၸုပၢၼ်ႇ ၽူၼ်ဝိပၢၵ်ႇၸမ်ႉ၊ ၼိုင်ႈ ဝိၺ်ႇၺၢၼ်ႇ၊ သွင် ၼၢမ်ႇရုပ်ႈ၊ သၢမ် ဢႃႇယတၼ၊ သီႇ ၽတ်ႉသ၊ ႁႃႈ ဝေႇတၼႃႇ ၼႆယဝ်ႉ။ ပေႃးဝေႇတၼႃႇၵိူတ်ႇယဝ်ႉ ၶိုၼ်းတင်ႈပၸုပၼ်ႇႁဵတ်ႇယဝ်ႉ။ ၼိုင်ႈ တၼ်ႁႃ၊ သွင် ဢုပႃႇတၢၼ်ႇ၊ သၢမ် ၵမ်ႇမၽဝ၊ သီႇ ဢဝိၸ်ႉၸႃႇ၊ ႁႃႈ သင်ႇၶႃႇရ။ ပၸုပၼ်ႇႁဵတ်ႇႁႃႈတူဝ်ၼႆႉ တိုၼ်းၵိူတ်ႇၵပ်းတၢမ်းၵၼ်ၵႂႃႇၵမ်းလဵဝ်ယဝ်ႉ။ ပေႃးပၸုပၼ်ႇၵမ်ႁဵတ်းယဝ်ႉ ဢၼႃႇၵတ်ႈတၢင်းၼႃႈ ၵမ်ႇၽွၼ်းသမ်ႉ ပုတ်ႈသိုပ်ႇပဵၼ်ယူႇ ဢမ်ႇထၢတ်ႇဢမ်ႇဝၢႆးသေပွၵ်ႈ။ ဢတိတ်ႈၵမ်ႇၽွၼ်းသမ်ႉ ၼိုင်ႈ ဝိၺ်ႇၺၢၼ်ႇ၊ သွင် ၼၢမ်ႇရုပ်ႈ၊ သၢမ် ဢႃႇယတၼ၊ သီႇ ၽတ်ႉသ၊ ႁႃႈ ဝေႇတၼႃႇ။ ၽွၼ်းႁပ်ႉ တူဝ်တိုၼ်းႁပ်ႉဢဝ်သေ သိုပ်ႇၵႂႃႇတၢမ်းၵၼ်ယဝ်ႉ။ ၼႂ်းႁဵတ်ႇၽွၼ်းသီႇပိူင်ၼႆႉ သိုပ်ႇပုတ်ႈတႅၼ်းၵၼ်သေ ပၼ်ႇယူႇဢမ်ႇသုတ်းဢမ်ႇဝၢႆးလႄႈ ၸင်ႇဝႃႈ တူင်ႇၸၢၵ်ႈသမ်ႇသရႃႇယဝ်ႉ။ ပေႃးဢၼ်ၼႆႉဢမ်ႇၶၢတ်ႇ ၽီၵူၼ်းဢၼ်ဝႃႈၼၼ်ႉ လုၵ်ႉတီႈၼႆႈပဵၼ်မႃး။ ပေႃးဢမ်ႇမီးႁဵတ်ႇသၽေႃးထမ်းၸဝ်ႈသွင်ပိူင်သီႇတီႈၼႆႉ ၽီၵူၼ်းဢၼ်ဝႃႈၼၼ်ႉ တိုၼ်းလပ်းမွတ်ႇႁၢႆယဝ်ႉ။ ပေႃးၽီၵူၼ်းလပ်းမွတ်ႇယဝ်ႉ တုၵ်ႉၶလူင် ဢၼ်ၽီၵူၼ်းႁပ်ႉၵူၺ်ႈတၢႆၵိူတ်ႇယူႇၼၼ်ႉၵေႃႈ ဢမ်ႇမီး လပ်းမွတ်ႇၸွမ်းၵၼ်ယဝ်ႉ။ တႃႇတေတႅပ်းၶၢတ်ႇပႅတ်ႈႁဵတ်ႇၽွၼ်းသမ်ႉ ၼိုင်ႈ ဢဝိပသ်သၼႃႇ ဢၼ်ဝႃႈ သမႃႇတိထိၼၼ်ႉ ပႂ်ႉတူၺ်းယဵမ်ႈယၵ်ႉ ယူႇတီႈၸႂ်မၼေႃးဝိၺ်ႇၺၢၼ်ႇ ၸႂ်ႁူႉၼၼ်ႉယဝ်ႉ။ သွင် ရုပ်ႈလူင်သီႇပိူင် လိၼ် ဢူၼ်ႈ ၵႅၼ်ႇ ၼၵ်းမၢဝ်း၊ ၼမ်ႉ သိုမ်းယွႆႉၸပ်းယၢႆႈ၊ ၾႆး မႆႈၵတ်း၊ လူမ်း တူင်ႉတွတ်ႇ ၸဵပ်းၵႅၼ်ႇ သၢၼ်ႇဝႆ သေပိူင်ပိူင် တၵ်းၵိူတ်ႇမႃးတီႈမၼေႃးဝိၺ်ႇၺၢၼ်ႇ။ သၢမ် ပေႃးၵိူတ်ႇမႃး ပဵၼ်လီႁၢႆႉသွင်ပိူင် ႁဵၵ်ႈဝႃႈ တေႃးမၼတ်ႉသဝေႇတၼႃႇ သေႃးမၼတ်ႉသဝေႇတၼႃႇ။ လီႁၢႆႉဢမ်ႇၸႂ်ႈ ဢုပဵၵ်ႉၶႃႇဝေႇတၼႃႇ။ ဝေႇတၼႃႇသၢမ်ပိူင်ၼႆႉ ပဵၼ်ထၢတ်ႈႁပ်ႉၼႆယဝ်ႉ။ ၼႂ်းသၢမ်ပိူင်ၼႆႉ ပဵၼ်ရုပ်ႈလႄႈၼၢမ်ႇ။ သီႇ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တူဝ်လႂ်ၵိူတ်ႇမႃးၵေႃႈ ဢမ်ႇၸႂ်ႈၵဝ် ဢၼတ်ႉတသၽေႃးလူင် ဝႃႈၼႆ။ သမ်ႉဢဝ်သမ်ႇမႃႇတိထိ တူၺ်းသႂ်ႇတီႈမၼ်းပဵၼ်ဢၼတ်ႉတၼၼ်ႉတႃႉ။ ပုတ်ႉထၸဝ်ႈဝႃႈ ဢၼတ်ႉတတေႃး ၽိၵ်ႉၶဝေႇ ဢၼုပတ်ႉၸၼ်ႇတေႃး ၽႃႇဝိတေႃး ပႁုလီႇၵတေႃး ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သမုတ်ႉတၼ်ႇတိ ၼႆယဝ်ႉ။ ၽိၵ်ႉၶဝေႇ လုၵ်ႈႁၵ်ႉတင်းလၢႆ ၽယႃႉဢိၶ ၵေႃႉႁၼ်ၾႆးၽေးၵိူတ်ႇတၢႆၶဝ် ဢၼတ်ႉတတေႃး တီႈရုပ်ႈၼၢမ်ႇပဵၼ်ဢၼတ်ႉတ ဢၼုပတ်ႉၸၼ်ႇတေႃး တူၺ်းၸွမ်းသေလႄႈ ၽႃႇဝိတေႃး ဝူၼ်ႉၼမ်ၼမ် ပႁုလီႇၵတေႃး တူၺ်းၼမ်ၼမ် ဢၽိၺႃႇယ ပဵၼ်တၢင်ႇမၵ်ႉထမ်းၸဝ်ႈၵိူတ်ႇပဵၼ်မႃးယဝ်ႉ။ သမ်ႇပေႃးထႃႇယ ပဵၼ်တၢင်ႇၽွၼ်းထမ်းၸဝ်ႈၵိူတ်ႇပဵၼ်မႃးယဝ်ႉ။ ၼိပ်ႉပႃႇၼႃႇယ ပဵၼ်တၢင်ႇၼိပ်ႉပၢၼ်ႇႁၼ်မႃးတႂ်ႈတႃယဝ်ႉ။ လုၵ်ႈႁၵ်ႉၸဝ်ႈတင်းလၢႆ ၵေႃႉႁၼ်ၾႆးၽေးတၢႆၵိူတ်ႇၶဝ် တီႈဢၼတ်ႉတၼၼ်ႉ ဢဝ်သမ်ႇမႃႇတိထိ ဝိပတ်ႉသၼႃႇ တူၺ်းၸွမ်းၼမ်ၼမ် ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢမ်ႇၸႂ်ႈၵဝ်ၼႆၼမ်ၼမ် ပဵၼ်တႃႇႁႂ်ႈမၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵိူတ်ႇပဵၼ်မႃး ၸဝ်ႈႁေႃးဝႃႈၼင်ႇၼႆ။ ႁဵတ်းတူၺ်းတႃႉ ပုတ်ႉထၸဝ်ႈၼႆႉ ဢပိသုၼႃႇထ ဢမ်ႇလႅၼ်ၽီၵေႃႉလႂ် ၵူၼ်းၵေႃႉလႂ် ဢၼ်ဝႃႈၼၼ်ႉ တေလႆႈႁူႉယူႇယဝ်ႉ။ ပေႃးႁၼ်ထိုင်တီႈဝေႇတၼႃႇ ပဵၼ်ဢၼတ်ႉတယဝ်ႉ ႁူဝ်ၼႃႈတၼ်ႁႃ ဢၼ်ဝႃႈဢတ်ႉတၼၼ်ႉ ၶၢတ်ႇတူၵ်းၵႂႃႇ။ ႁဵတ်ႇၽူၼ် သမ်ႇသႃႇရ ၸၢၵ်ႈပၼ်ႇတူင်ႇတၢႆၵိူတ်ႇလူင်ၼႆႉ တၵ်းၶၢတ်ႇပဵၼ်သွင်ပွတ်း ဢမ်ႇသိုပ်ႇႁဵတ်းလႆႈႁဵတ်ႇဢၼႃႇၵတ်ႈသေ ၵိုတ်းၵႂႃႇၵမ်းလဵဝ်ယဝ်ႉ။ လႅမ်လဵၵ်းၸုၵ်းယူႇၼၼ်ႉ တေႁဵတ်းႁိုဝ်ႁႂ်ႈၸဵပ်းႁၢႆ။ သတ်ႉတိယႃႇ ဝိယႃႇဢေႃးမတ်ႉထေႃး တၼ်ႇႁႃႇမႃႇၼေႃးဝ မတ်ႉတၵေႇ သၵ်ႉၵႃႇယတိတ်ႉထိင်ႇ ပႁႃႇၼႃႇယ သတေႃး ၽိၵ်ႉၶု ပရိပတ်ႉၸေႇ။ ၽိၵ်ႉၶု ၵေႃႉမုင်ႈႁၼ်ၽႆးၽေးသမ်ႇသရႃႇလူင် ဢၼ်တေမႃးတၢင်းၼႃႈၼၼ်ႉ သတ်ႉတိယႃႇ ဝိယႃႇဢေႃးမတ်ႉထေႃး ပဵၼ်မိူၼ်ၼင်ႇလႅမ်လဵၵ်း သဵပ်ႇပၵ်းဝႆႉတီႈမၢၵ်ႇႁူဝ်ၸႂ်ၼၼ်ႉလႄႈသင်၊ တၼ်ႇႁႃႇမႃႇၼေႃးဝ မတ်ႉတၵေႇ ပဵၼ်မိူၼ်ၼင်ႇ သဵပ်ႇပၵ်းဝႆႉတီႈၼႃႈၽၢၵ်ႇဢွၵ်းဢေႃၼၼ်ႉလႄႈသင်၊ သၵ်ႉၵႃႇယတိတ်ႉထိင်ႇ ပဵၼ်သၵ်ႉၵႃႇယ ဢတ်ႉတတိတ်ႉထိ ဢၼ်ဝႃႈ တူဝ်ၵဝ် ၸႂ်ၵဝ် တိၼ်ၵဝ် မိုဝ်းၵဝ်ၼၼ်ႉယဝ်ႉ။ မႁႃႇၼႃႇယ တႃႇတေပႅတ်ႈဝၢင်း လွတ်ႈဢွၵ်ႇလႆႈၼၼ်ႉ ပရိပတ်ႉၸေႇ ဢမ်ႇၵိုတ်းဢမ်ႇလိုဝ်ႈသေ သတေႃး ဢမ်ႇလိုမ်း လၢႆးဝုၼ်ႉဝႃႈ ဢမ်ႇၸႂ်ႈၶွင်ၵဝ်ၼၼ်ႉ ႁေႃးတိ ပဵၼ်ယူႇယဝ်ႉ။ လုၵ်ႈႁၵ်ႉတင်းလၢႆ ဢၼ်ပဵၼ်လႅမ်လဵၵ်း သဵပ်ႇပၵ်းယူႇတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇၼၼ်ႉလႄႈသင်၊ သဵပ်ႇပၵ်းယူႇတီႈဢွၵ်းဢေႃၼၼ်ႉလႄႈသင်၊ ႁႂ်ႈပေႃးထွတ်ႇဢွၵ်ႇလႆႈၼၼ်ႉ ၶတ်းၸႂ်ယူႇဢမ်ႇလိုဝ်ႈဢမ်ႇသဝ်း တႃႇထွၼ်ဢွၵ်ႇၼၼ်ႉ တေလႆႈမီးပၢႆးဝူၼ်ႉ ဢမ်ႇလိုမ်းဝႃႈ ဢမ်ႇၸႂ်ႈၶွင်ၵဝ် ၼႆၼၼ်ႉယူႇ။ ဢၼ်ပဵၼ်သၵ်ႉၵႃႇယတိတ်ႉထိ ဢတ်ႉတတိတ်ႉထိ ဢၼ်သဵပ်ႇပၵ်းဝႆႉတီႈႁူဝ်ၸႂ်ဢွၵ်းဢေႃၼၼ်ႉ တေလႆႈဢဝ်မၵ်ႉၺၢၼ်ႇသေ ပွႆႇဝၢင်းထွၼ်ပႅတ်ႈယဝ်ႉ။ တီႈႁူႉငၢႆႈမၼ်း ပဵၼ်ၼင်ႇလႅမ်လဵၵ်း ဢၼ်ပၵ်းၸုၵ်းဝႆႉယူႇၼၼ်ႉ လၢႆးႁဵတ်းႁႂ်ႈၸဵပ်းၸႅပ်ႇႁၢႆ မီးသၢမ်ပိူင်။ ၼိုင်ႈ၊ ဢဝ်တႃႇၼ သီႇလ ယႃၼႆႉ မိူၼ်ယႃတႃးၸဵပ်းယဝ်ႉ။ သွင်၊ ဢဝ်သမထယႃ မိူၼ်ယႃၵိၼ်ၵႄႈၸဵပ်းယဝ်ႉ။ ၼႂ်းယႃတႃးလႄႈယႃၵိၼ်ၼႆႉ ႁၢႆၸူဝ်ႈၵႅပ်ႉၵူၺ်း။ ဢဝ်တႃႇၼ သီႇလ ယႃ ပဵၼ်ၵူၼ်းပဵၼ်ၽီ ၸဵပ်းဢမ်ႇႁၢႆတႄႉ ပဵၼ်ယႃတႃၵူၺ်း။ သွင်၊ ဢဝ်သမထ 40 ယႃ ပဵၼ်ယႃၵိၼ်ၵႄႈၸဵပ်းၵူၺ်း၊ ႁၢႆၸူဝ်ႈၸၢတ်ႈ ဢၢၼ်းပဵၼ်သင်ၼၼ်ႉၵူၺ်းယဝ်ႉ။ သၢမ်၊ ဢဝ်မၵ်ႉၺၢၼ်ႇထွၼ်ပႅတ်ႈၼႆႉ ၸင်ႇတေႁၢႆတႄႉယဝ်ႉ။ ၼိုင်ႈ၊ ဢၼ်ႁႃလဵပ်ႈသဵၵ်ႇၸဵပ်းဝႆႉယူႇၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈဢမ်ႇၸႂ်ႈၵဝ်။ သွင်၊ ဢၼ်ႁၼ်လဵၵ်း ပဵၼ်သမ်ႇမႃႇတိတ်ႉထိ။ သၢမ်၊ ဢၼ်ထွၼ်ဢွၵ်ႇလဵၵ်း ပဵၼ်မၵ်ႉၺၢၼ်ႇ။ သီႇ၊ ႁွႆးလဵၵ်းသဵပ်ႇ ဢမ်ႇမီးၸဵပ်း ၶႅၼ်းႁၢႆ ပဵၼ်ၽူဝ်ႇၺၢၼ်ႇ။ လဵၵ်းလႅမ်ပဵၼ်ဢတ်ႉတ ဢၼ်ဝူၼ်ႉႁၼ်ပဵၼ်သမ်ႇမႃႇသင်ႇၵပ်ႉပ ဢၼ်တႃႁၼ်ပဵၼ်သမ်ႇမႃႇတိတ်ႉထိယဝ်ႉ။ ဢၼ်ထွၼ်ပႅတ်ႈပဵၼ်မၵ်ႉၺၢၼ်ႇ လဵၵ်းလႅမ်ဢမ်ႇမီး ၸဵပ်းဢမ်ႇမီး ပဵၼ်ၽူဝ်ႇၼိပ်ႉပၢၼ်ႇယဝ်ႉ။ ၸဵပ်းပဵၼ်တုၵ်ႉၶသၸ်ႉၸႃႇ လဵၵ်းလႅမ်ပဵၼ်သမုတယသၸ်ႉၸႃႇ ဢၼ်ႁႃလဵၵ်းလႅမ်ပဵၼ်မၵ်ႉၶသၸ်ႉၸႃႇ သမ်ႇမႃႇသင်ႇၵပ်ႉပ ဢၼ်ႁၼ်လဵၵ်းလႅမ်ပဵၼ်မၵ်ႉၶသၸ်ႉၸႃႇ သမ်ႇမႃႇတိတ်ႉထိ သွင်တူဝ်ၼႆႉ ပဵၼ်မၵ်ႉၶသၸ်ႉၸႃႇယဝ်ႉ။ ဢၼ်ထွၼ်ဢွၵ်ႇလဵၵ်းလႅမ် ပဵၼ်မၵ်ႉၺၢၼ်ႇယဝ်ႉ။ လဵၵ်းလႅမ်ဢမ်ႇမီး ၸဵပ်းၵေႃႈဢမ်ႇမီး ပဵၼ်ၼိရေႃးထသၸ်ႉၸႃႇယဝ်ႉ။ ၼိပ်ႉပၢၼ်ႇၼႆႉ ႁဵတ်းဢဝ်လွႆးလွႆး ၵမ်းဢိတ်းဢိတ်း ဢမ်ႇလႆႈ။ ၼ ႁိတံ သိထိလမႃႇရပ်ႉၽ ၼ ႁိတံ ဢပေႇၼ ထႃႇမသ်ႉသႃႇ ၼိပ်ႉပႃႇၼံ ဢထိၵၼ်ႇထပ်ႉပံ သပ်ႉပတုၵ်ႉၶႃႇ ပမေႃးသၼံ။ ၽိၵ်ႉၶဝေႇ လုၵ်ႈႁၵ်ႉရႁၢၼ်းၶဝ် သပ်ႉပတုၵ်ႉၶႃႇ ပမေႃးသၼံ ဢၼ်ပဵၼ်တႃႇဢွၵ်ႇလွတ်ႈ သမ်ႇသရႃႇဝုတ်ႉ တုၵ်ႉၶၶၢၼ်ၸႂ်လူင်ၼၼ်ႉ ဢိတံ ၼိပ်ႉပႃႇၼံ ဢၼ်ပဵၼ်ၼိပ်ႉပၢၼ်ႇၵတ်းယဵၼ် သိထိလမႃႇရပ်ႉၽ ႁဵတ်းဢဝ်လွႆးလွႆး ဝႃႈၼႆသေ ၼ ဢထိၵၼ်ႇထပ်ႉပံ ဢမ်ႇႁူႉလႆႈ ဢမ်ႇႁွတ်ႈလႆႈ။ ဢမ်ႇထိုင်လႆႈ။ ဢိတံ ၼိပ်ႉပႃႇၼံ ဢၼ်ပဵၼ်ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ဢပ်ႉပေႇၼ ထႃႇမသႃႇ ႁဵတ်းဢဝ်ပွၵ်ႈဢိတ်းဢိတ်း ဝႃႈၼႆသေ ၼ ဢထိၵၼ်ႇထပ်ႉပံ ဢမ်ႇႁူႉလႆႈ ဢမ်ႇႁွတ်ႈလႆႈ ဢမ်ႇထိုင်လႆႈ။ လုၵ်ႈႁၵ်ႉၶဝ်ၼေႃႈ ဢၼ်ပဵၼ်တီႈဢွၵ်ႇလွတ်ႈ ၾႆးၽေးတုၵ်ႉၶတၢႆၵိူတ်ႇ သမ်ႇသႃႇရဝတ်ႉတုၵ်ႉၶလူင်ၼၼ်ႉ ပဵၼ်ၼိပ်ႉပၢၼ်ႇၵတ်းယဵၼ်ယဝ်ႉ။ ၼိပ်ႉပၢၼ်ႇၵတ်းယဵၼ်ၼႆႉ ႁဵတ်းဢဝ်လွႆးလွႆး ႁဵတ်းဢဝ်ပွၵ်ႈဢိတ်းဢိတ်း ဝႃႈၼႆၸိုင် ဢမ်ႇႁွတ်ႈ ဢမ်ႇႁၼ် ဢမ်ႇႁူႉထိုင်လႆႈ ဝႃႈမႃးၼင်ႇၼႆယဝ်ႉ။ ၶေႃႈသပ်းလႅင်း ဢၼ်ႁဝ်းလႆႈယူႇႁူမ်ႈႁွမ်း ဢတ်ႉတတိတ်ႉထိ ဝိသိၵိတ်ႉသႃႇ မႃႇၼ ႁၵ်ႉႁူဝ်ၵိလေႇသႃႇလူင်ၼႆႉ ဢၼမတၵ မိူဝ်ႈတႄႇပဵၼ်တူဝ်သတ်ႉတဝႃႇမႃး ဢမ်ႇႁၼ် ၵူႈၸၢတ်ႈၸၢတ်ႈ ၸပ်းၶွမ်းၸွမ်းမႃး ဢမ်ႇၽၢတ်ႇဢမ်ႇယၢၼ်လႄႈ ၵိလေႇသႃႇလူင်ၸိူဝ်းၼႆႉ မၼ်းၼႃၼႅၼ်ႈလႄႈ ၸိုဝ်ႈၸင်ႇဝႃႈ ပုထုၸၼ်ႇယဝ်ႉ။ ပုထုၸၼ်ႇဢၼ်ဝႃႈၼႆႉ ပဵၼ်ၵူၼ်းၵေႃႈ ၵူၼ်းၵိလေႇသႃႇၼႃ၊ ပဵၼ်ၽီၵေႃႈ ၽီၵိလေႇသႃႇၼႃယဝ်ႉ။ ယွၼ်ႉမၼ်းၼႃၼင်ႇၼႆ ႁဵတ်းဢဝ်ဢိတ်းဢိတ်း ႁဵတ်းဢဝ်လွႆးလွႆးၼၼ်ႉ ဢမ်ႇႁွတ်ႈထိုင်ၼိပ်ႉပၢၼ်ႇလႆႈယဝ်ႉ။ ၵမ်းၼိုင်ႈ ပၵတိသႃႇဝၵၸဝ်ႈၼႆႉ ဢမ်ႇၸႂ်ႈၸဝ်ႈဢၼ်ပႂ်ႉပႃႇရမီႇတဵမ်သေ ၸင်ႇလႆႈၼိပ်ႉပၢၼ်ႇ။ ၼိုင်ႈ ပုတ်ႉထၸဝ်ႈသတ်ႉထႃႇလႄႈ ဝီႇရိယထိၵ၊ သွင် ပသေႇၵပုတ်ႉထ၊ သၢမ် ဢၵ်ႉၵသႃႇဝၵ ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈၼၢင်းၶေႇမႃႇ၊ သီႇ မႁႃႇသႃႇဝၵ ၸဝ်ႈၵတ်ႉသပ ၸဝ်ႈဢႃႇၼၼ်ႇတႃႇ ၶဝ်ၸဝ်ႈၸိူဝ်းၼႆႉ ၸွမ်းၼင်ႇပႃႇရမီႇမၵ်းၶၼ် မီးတဵမ်ထူၼ်ႈၼၼ်ႉတႄႉ ဢမ်ႇယၢပ်ႇသင် လႆႈမၵ်ႉၽူဝ်ႇငၢႆႈငၢႆႈယူႇယဝ်ႉ။ ပၺ်ႇၺႃႇထိၵပုတ်ႉထၸဝ်ႈ ပဵၼ်ၼင်ႇ ၸဝ်ႈၵေႃးတမၼႆႉ ပႃႇရမီႇ 4 ဢသင်ႇၶေႇ 101026 ၵမ်ႇၽႃႇ ဢမ်ႇတၼ်းတဵမ်။ ပထမဢသင်ႇၶေႇၼၼ်ႉ ပုတ်ႉထၸဝ်ႈပေႃးပူၼ်ႉၵႂႃႇယဝ်ႉ။ ပုတ်ႉထၸဝ်ႈသၢမ်ၸဝ်ႈယဝ်ႉ ၸဝ်ႈၸင်ႇလႆႈႁူပ်ႉဢဝ် ၸဝ်ႈတီႈသီႇ တီႇပင်ႇၵရႃႇ ၸင်ႇဝႃႈ 4 ဢသင်ႇၶေႇ ဢမ်ႇတၼ်းတဵမ်ယဝ်ႉ။ ပေႃးပႃႇရမီႇဢမ်ႇတဵမ်ၼႆ လႆႈဢဝ်ဝီႇရိယႁဵတ်းပိူင်။ ၼိုင်ႈ လိူတ်ႈၶႂ်ႈႁႅင်ႈႁႅင်ႈ၊ သွင် လုပ်ႇၶႂ်ႈႁၵ်းႁၵ်း၊ သၢမ် ၼိူဝ်ႉၶႂ်ႈသဵင်ႈသဵင်ႈ၊ သီႇ ဢဵၼ်ၶႂ်ႈၶၢတ်ႇၶၢတ်ႇ။ ဢမ်ႇလႆႈပဵၼ်ပုတ်ႉထ ဢမ်ႇၸူး ဢမ်ႇယွမ်းၵၢၼ်ႉႁူၼ်လင်။ ၼႆႉပဵၼ်တၢင်းတိုဝ်းၵၼ် ပၺ်ႇၺႃႇထိၵ။ ပၺ်ႇၺႃႇထိၵလႄႈ ပၵတိသႃႇဝၵၼႆႉ မိူၼ်ၵၼ်ယဝ်ႉ။ ပၵတိသႃႇဝၵၼႆႉ ပႃႇရမီႇလႆႈထႅမ်ၵႃႈၼႆႉၵႃႈၼၼ်ႉ ထႅမ်ယဝ်ႉၸင်ႇတေလႆႈမၵ်ႉၽူဝ်ႇၼႆႉ ဢမ်ႇမီး။ ၼိုင်ႈ ၶႂ်ႈၵိူတ်ႇပဵၼ်ၵူၼ်း လွတ်ႈဢၼ်ႇတရၢႆႇႁႃႈၵေႃႉ သွင်တီႈ 11 လၢတ်ႈမႃးယဝ်ႉ။ သွင် ၶႂ်ႈႁူပ်ႉၺႃးသႃႇသၼႃႇ။ သၢမ် ၶႂ်ႈလႆႈယူႇႁူမ်ႈႁဵတ်းၵေႃႉၸဝ်ႈၽူၼ်သီႇၸဝ်ႈ။ သီႇ ၶႂ်ႈလႆႈၽိုၵ်းႁဵၼ်းထွမ်ႇဢဝ် လၢႆးတိုဝ်းၵမ် ဢၼ်ၶဝ်ၸဝ်ႈတူဝ်ထူပ်းမႃး။ ႁႃႈ လၢႆးဢဝ်သႂ်ႇၸႂ်။ ႁူၵ်း ယုမ်ႇယမ်။ ၸဵတ်း လၢႆးတိုဝ်းၵမ်ၸွမ်းတၢင်းမၸ်ႉၸျိမပတိပတႃႇ ဢဝ်ပၺ်ႇၺႃႇၼမ်းၼႃႈ။ ပႅတ်ႇ လိူတ်ႈၶႂ်ႈႁႅင်ႈႁႅင်ႈ၊ ၼိူဝ်ႉၶႂ်ႈသဵင်ႈသဵင်ႈ၊ လုပ်ႇၶႂ်ႈႁၵ်းႁၵ်း၊ ဢဵၼ်ၶႂ်ႈၶၢတ်ႇၶၢတ်ႇ၊ ၵႃႈဢမ်ႇလႆႈဢမ်ႇၶိုၼ်းႁႃႁိူၼ်း ၸိူင်ႉၼင်ႇပုတ်ႉထၸဝ်ႈ ဢမ်ႇပေႃးၶိုၼ်းႁႃဝဵင်းၵပီႇလဝတ်ႉၼၼ်ႉယဝ်ႉ။ သတိပထၢၼ်သီႇပိူင်။ သတိပထၢၼ်ဢၼ်ဝႃႈၼႆႉ မီးသွင်ပိူင်။ ဢၼ်မႃးၼႂ်းသုတ်ႉတၼ်ႇတေႇသၼႃႇၼၼ်ႉ ႁွင်ႉဝႃႈ ဝေႃးႁႃႇရသတိပထၢၼ် ပၺ်ႇၺႃႇသတိပထၢၼ် ပဵၼ်ၶွင်လေႃးၵီႇ။ ႁဵတ်းပဵၼ်ပၺ်ႇၺၢတ်ႈၵေႃႈ ၽွၼ်းပဵၼ်ပၺ်ႇၺၢတ်ႈယဝ်ႉ၊ ပဵၼ်ရူႇပ ဢရူႇပပၺ်ႇၺၢတ်ႈ ဝႃႈၼႆ။ တႄႇဢဝ် ၵႃႇယေႇၵေႇသႃႇ ၸိူဝ်းၼႆႉလႄႈ ၵသၼ်ႇတေႃး ဝႃႇ ၵသႃႇမိတိ ၸိူဝ်းၼႆႉလႄႈ ဢၼ်သမ်ႉထိုင်လႆႈ သမႃႇထိ မၵ်ႉဢင်ႇၵႃႇသွင်တူဝ် ပႆႇႁဵတ်းၵၢၼ်ၼၼ်ႉ ႁွင်ႉၶွင်ပၺ်ႇၺၢတ်ႈယဝ်ႉ။ သတိပထၢၼ်ႇ ဢၼ်မႃးၼႂ်း ပေႃးထိပၵ်ႉၶိယ 37 ၼၼ်ႉ ႁွင်ႉဝႃႈ သတိပထၢၼ်ႇပရမတ်ႉ။ ပေႃးႁဵတ်ႇပဵၼ်ပရမတ်ႉၵေႃႈ ၽူၼ်ပဵၼ်ပရမတ်ႉ၊ ၽူၼ်ပရမတ်ႉ ပဵၼ်ၼိပ်ႉပၢၼ်ႇယဝ်ႉ။ ပေႃးထိထမ်းပၵ်ႉၶိယ ပိၵ်ႇထမ်းဢရိယႃႇၸဝ်ႈ မဵၼ်ၶဝ်ႈသူင်ႇၼိပ်ႉပၢၼ်ႇၼၼ်ႉ ႁွင်ႉဢၼုလေႃးမၺၢၼ်ႇ။ ပိၵ်ႇထမ်းၸဝ်ႈသမ်ႉ ၼိုင်ႈ တိသီႇၸ၊ သွင် မသီႇလ၊ သၢမ် ပတ်ႉသီႇထေႇ၊ သီႇ လေႇပၼ်ႇၸ၊ ႁႃႈ လႁႃႇဢၢင်ႇ၊ ႁူၵ်း ၸၢင်ႇသတ်ႉတ၊ ၸဵတ်း မပႅတ်ႇတူဝ်။ ႁူဝ်ၽႄပိၵ်ႇထမ်းၸဝ်ႈ 37 ယဝ်ႉ။ ၼႂ်း 37 ၼႆႉ ပဵၼ်ဢၽိထမ်ႇမႃႇပရမတ်ႉ။ 37 ၼႆႉ တေလၢတ်ႈၼႄ တိသီႇၸ ၵူၺ်းယဝ်ႉ။ ၼႂ်း 37 ၼႆႉ ပေႃးလႆႈတိသီႇၸသမ်ႉ တိုၼ်းပဵၼ်ၶူဝ်းလဵဝ် ပုၵ်ႈလဵဝ်ယဝ်ႉ။ ၸိူဝ်းၶဝ်ဝႃႈ ဢၼုလေႃးမၺၢၼ်ႇ တိသီႇၸ သတိပထၢၼ်ႇသီႇပိူင်သမ်ႉ ၼိုင်ႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၵႃႇယႃႇၼုပတ်ႉသၼႃႇသတိပထၢၼ်ႇၼၼ်ႉ ၵႃႇယရုပ်ႈတူဝ် လိၼ်ဢူၼ်ႈၵႅၼ်ႇၼၵ်းၼႃ ဢႃႇပေႃး ၼမ်ႉၸပ်းယၢႆႈၵိုၼ်းယွတ်ႇ တေႇၸေႃး ၾႆးမႆႈၵတ်း ဝႃႇယေႃး လူမ်းၸဵပ်း ၵႅၼ်းတူင်ႉတွတ်ႇ ၼိတ်ႉသၢၼ်ႇ ၸဵမ်ၸိူဝ်းၼႆႉတင်းမူတ်း မီး 28။ ၸိူဝ်းၼႆႉႁွင်ႉၵႃႇယယဝ်ႉ။ ဢၼု ၸွမ်း ပတ်ႉသၼ တူၺ်း သတိ ယႃႇလိုမ်းမူတ်း ပထႃႇၼ တီႈရုပ်ႈၵိူတ်ႇၶိုၼ်ႈမႃးသေလူး ဝႃႈၼႆ။ ယႃႇလိုမ်းတူၺ်းဝူၼ်ႉ တူၺ်းသင် တူၺ်းသၽေႃးလိၼ်ၼမ်ႉၾႆးလူမ်း ႁႂ်ႈႁၼ်သၽႃႇဝ မၼ်းပဵၼ်ဢၼတ်ႉတ။ သတိ ယႃႇလိုမ်းဝူၼ်ႉဝႃႈ တူဝ်လႂ်ၵိူတ်ႇမႃးၵေႃႈ ပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢမ်ႇၽွင်းငမ်းလႆႈ။ ဢမ်ႇႁႂ်ႈပဵၼ်ၵေႃႈပဵၼ်ယူႇ ဢမ်ႇႁႂ်ႈလူႉၵေႃႈလူႉယူႇ။ ႁႂ်ႈႁၼ်တီႈဢၼိၵ်ႉၸ ပဵၼ်ဢၼတ်ႉတ။ လိၼ်ၼမ်ႉၾႆးလူမ်း ဢၼ်ၵိူတ်ႇၶိုၼ်ႈမႃးယူႇၼႆႉ ဢမ်ႇလီ ပဵၼ်တုၵ်ႉၶ။ တုၵ်ႉၶလူင်ၼႆႉ ဢမ်ႇႁႂ်ႈတုၵ်ႉၵေႃႈတုၵ်ႉယူႇ။ ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢမ်ႇၽွင်းငမ်းလႆႈ ဢဝ်ၸဵမ်ၼႆႉၵႂႃႇယဝ်ႉ။ သွင် ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ၸိတ်ႉတ ၸႂ်၊ ဢၼု ၸွမ်း၊ ပတ်ႉသၼ တူၺ်း၊ သတိ ယႃႇလိုမ်းဝူၼ်ႉ ပထႃႇၼ တီႈၸႂ်ၵိူတ်ႇၶိုၼ်ႈမႃးသေလူႉၵႂႃႇ။ တူၺ်းၸွမ်းတီႈၸႂ် ပဵၼ်ပရမတ်ႉ၊ ပရမတ်ႉလႄႈဢၼတ်ႉတ ပဵၼ်ဢၼ်လဵဝ်ၵၼ်။ ယႃႇလိုမ်းတီႈမၼ်းပဵၼ်ဢၼတ်ႉတၼၼ်ႉယဝ်ႉ။ ၸႂ်တင်းမူတ်း ငဝ်ႈငုၼ်းၵႅၼ်ၵၢင်ၶဝ် ပဵၼ်မၼေႃးဝိၺၢၼ်ႇ။ ၼႂ်းတႂႃႇရႁႃႈႁူးၼၼ်ႉ ၵိူတ်ႇႁူးလႂ်ၵေႃႈ မႃးႁႃတီႈမၼေႃးဝိၺၢၼ်ႇ။ တူၺ်းဝူၼ်ႉမၼေႃးဝိၺၢၼ်ႇ ႁႂ်ႈပဵၼ်ဢၼတ်ႉတတႃႉ။ သၢမ် ဝေႇတၼႃႇၼုပတ်ႉသၼႃႇသတိပထႃႇၼင်ႇ။ ဝေႇတၼႃႇၸေႇတသိၵ်ႈ ဢၼ်ႁပ်ႉတုင်းဢဝ် ဢႃႇရူမ်ႇ ရုပ်ႈၵိူတ်ႇၶိုၼ်ႈမႃး ၸဵပ်းၵႅၼ်းတူင်ႉတွတ်ႇယူႇၸိူဝ်းၼၼ်ႉ ဢၼု ၸွမ်း ပတ်ႉသ တူၺ်း သတိပထႃႇၼ ယႃႇလိုမ်းဝူၼ်ႉဝေႇတၼႃႇ ဢၼ်တူၺ်းယူႇၼၼ်ႉ ပဵၼ်ဢၼတ်ႉတၼႆယဝ်ႉ။ တူၺ်းဝေႇတၼႃႇ ႁႂ်ႈႁၼ်သၽႃႇဝမၼ်းပဵၼ်ဢၼတ်ႉတ ယႃႇလိုမ်းဝူၼ်ႉလွင်ႈမၼ်းပဵၼ်ဢၼတ်ႉတတႃႉ။ ၼႂ်းသၢမ်တူဝ်ၼႆႉ ႁူမ်ႈပဵၼ်ၵမ်းလဵဝ်ၵၼ် ပဵၼ်ဢေႇၵေႃးထမ်ႇမေႃး ထမ်းတူဝ်လဵဝ်ယဝ်ႉ။ ထမ်းဢၼ်ဝႃႈၼႆႉ ဢမ်ႇမီးလၢႆထမ်း မီးတူဝ်လဵဝ်ၵူၺ်း။ ၼိုင်ႈ ဢၼ်ၸဵပ်းၸဵပ်းၼၼ်ႉ ပဵၼ်ၵႃႇယ။ သွင် ဢၼ်ႁူႉၸဵပ်းၼၼ်ႉ ပဵၼ်ၸိတ်ႉတ။ သၢမ် ဢၼ်ႁပ်ႉဢဝ်ၸဵပ်းၵႅၼ်းၼၼ်ႉ ပဵၼ်ဝေႇတၼႃႇ။ သၢမ်တူဝ်ၼႆႉ ႁူႉပဵၼ်ၵမ်းလဵဝ်ၵၼ် ပဵၼ်ၽႂ်ပဵၼ်မၼ်း ဢမ်ႇၸႂ်ႈ။ ဢေႇၵေႃးထမ်ႇမေႃး ဢၼ်ဝႃႈၼႆႉ ပဵၼ်ထမ်ႇမႃႇၼုပတ်ႉသၼႃႇယဝ်ႉ။ ထမ်ႇမႃႇထမ်းသၢမ်တူဝ် ၵႃႇယ ၸိတ်ႉတ ဝေႇတၼႃႇ ႁူမ်ႈၵၼ်ပဵၼ်ၵမ်းလဵဝ်ၼၼ်ႉ ပဵၼ်ဢၼတ်ႉတ။ ဢမ်ႇၽွင်းငမ်းလႆႈ ဢမ်ႇၸႂ်ႈၵဝ်မႂ်း ပဵၼ်သၽေႃးပရမတ်ႉ ရုပ်ႈၼၢမ်ႇၵူၺ်း။ ဢၼုပသ်သၼ တူၺ်းၸူမ်းတီႈ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈမႂ်း။ သတိ ယႃႇလိုမ်း ဝူၼ်ႉလွင်ႈဝႃႈ မၼ်းပဵၼ်ဢၼတ်ႉတ။ ပထႃႇၼ သီႇ ၵႃႇယ ၸိတ်ႉတ ဝေႇတၼႃႇ ပဵၼ်မႃး ဝႃႈၼႆၼႆႉ ပဵၼ်ထမ်ႇမႃႇၼုပသ်သၼႃႇယဝ်ႉ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵႃႈပဵၼ်ရုပ်ႈ 18၊ ၸႂ် 89၊ ၸေႇတသိၵ်ႈ 52၊ ၼိပ်ႉပၢၼ်ႇ ပရမတ်ႉ တင်းသဵင်ႈၼၼ်ႉ ဢၼတ်ႉတႃႇ မီးဢၼတ်ႉတတူဝ်လဵဝ် ၶဝ်ႈၸႂ်တႃႉ။ ဢၼတ်ႉတလႄႈ ပုတ်ႉထ၊ ဢၼတ်ႉတလႄႈ ထမ်း၊ ဢၼတ်ႉတလႄႈ ၼိပ်ႉပၢၼ်ႇ ႁၼ်တူဝ်လႂ်ၵေႃႈလီ တိုၼ်းပဵၼ်ဢၼ်လဵဝ်ၵၼ်။ ၼိုင်ႈ ဢၼတ်ႉတ၊ သွင် ၼိပ်ႉပၢၼ်ႇ၊ သၢမ် ဢသင်ႇၶတ၊ သီႇ ပရမတ်ႉ၊ ႁႃႈ ဢမတ၊ ႁူၵ်း သၸ်ႉၸႃႇ ႁူမ်ႈပဵၼ်ဢၼ်လဵဝ်ၵၼ်။ ၼိုင်ႈ ဢၼတ်ႉတ ဢမ်ႇၸႂ်ႈၵဝ်။ သွင် ၼိပ်ႉပၢၼ်ႇ ဢွၵ်ႇလွတ်ႈတီႈလူႉလႅဝ်။ သၢမ် ဢသင်ႇၶတ ရုပ်ႈၼၢမ်ႇဢမ်ႇႁဵတ်းသၢင်ႈ။ သီႇ ပရမတ်ႉ ဢမ်ႇလၢႆႈၶၢႆႉ။ ႁႃႈ ဢမတ ဢမ်ႇတၢႆ။ ႁူၵ်း သၸ်ႉၸႃႇ ၸႂ်ႈတႄႉၼႆ ပဵၼ်ၶွင်လေႃးၵုတ်ႉတရႃႇယဝ်ႉ။ ၼိုင်ႈ ဢတ်ႉတ ၵဝ်၊ သွင် သင်ႇၶႃႇရ ၵေႃႇသၢင်ႈပူၵ်းပွင်ယူႇ၊ သၢမ် သင်ႇၶတ ႁဵတ်းသၢင်ႈယူႇ၊ သီႇ ပုၵ်ႉၵူဝ်ႇ ၽီၵူၼ်းသၢင်ႈ၊ ႁႃႈ တၢႆ၊ ႁူၵ်း ပၺၢတ်ႈၼႆႉ ပဵၼ်ၶွင်လေႃးၵီႇ တီႈဢၼ်ပဵၼ်လူႉတၢႆၵိူတ်ႇယဝ်ႉ။ ထမ်းတင်းမူတ်းမႃးႁူမ်ႈၵၼ်ၵႂႃႇယဝ်ႉ။ ဢေႇၵေႃး ထမ်ႇမေႃး ဢၼတ်ႉတတေႃး ၽႃႇဝေႇထ ဢဝ်ဢၼတ်ႉတတူဝ်လဵဝ်သေ တူၺ်းဝူၼ်ႉ ဝႃႈၼႆယဝ်ႉ။ ဢၼ်လၢတ်ႈမႃးၼႆႉ ပဵၼ်ဢႃႇရမ်ႇမၼ ဢႃႇရူမ်ႇတၢင်းၼႂ်း။ ဢႃႇရမ်ႇမၼ ၽၢႆႇၼွၵ်ႈသမ်ႉ ႁၢင်ႈ သဵင် ဢၢႆ ဢရသႃႇ ၽွတ်ႉထပ်ႉပႃႇ တူဝ်လႂ်ၵိူတ်ႇမႃးၵေႃႈ ပဵၼ်ၶွင်ၼွၵ်ႈ။ ပႁိတသၼ်ႇတမ်ႇ ႁွင်ႉဝႃႈ ၵႃႇယရုပ်ႈတၢင်းၼွၵ်ႈယဝ်ႉ။ ၸႂ်တႃ ႁူႉႁၢင်ႈ၊ ၸႂ်ႁူ ႁူႉသဵင်၊ ၸႂ်ၵူႈလင် ႁူႉသဵဝ်ႈဢၢႆ၊ ၸႂ်လိၼ်ႉ ႁူႉဢရသႃႇ၊ ၸႂ်တူဝ် တိူဝ်ႉႁူႉ ဝိၺၢၼ်ႇႁႃႈပိူင်ၼႆႉ ႁူႉယဝ်ႉ။ ၸႂ်သမ်ႇပတိသိင်ႇ ႁပ်ႉသူင်ႇ၊ ၸႂ်မၼေႃးဝိၺၢၼ်ႇ ႁပ်ႉႁူႉ တႅပ်းတတ်းဝႃႈ လီဢမ်ႇလီ ၼႆႉပဵၼ်ၸိတ်ႉတႃႇၼုပသ်သၼ တူၺ်းဝူၼ်ႉတီႈၸႂ်ပေႃႇပဵၼ်မႃးယဝ်ႉ။ ၸေႇတသိဝေႇတၼႃႇ ႁပ်ႉဝႆႉလီ သေႃးမၼတ်ႉသ၊ ဢမ်ႇလီ တေႃးမၼတ်ႉသ၊ လီႁၢႆႉဢမ်ႇၸႂ်ႈ ဢုပဵၵ်ႉၶႃႇ။ သၢမ်ပိူင်ၼႆႉ ႁွင်ႉဝႃႈ ဝေႇတၼႃႇ။ ဢၼ်ဝူၼ်ႉတူၺ်းၸွမ်းဝေႇတၼႃႇၼႆႉ ႁွင်ႉဝႃႈ ဝေႇတၼႃႇၼုပသ်သၼႃႇ သတိပထၢၼ်ယဝ်ႉ။ ထမ်းသၢမ်တူဝ်ၼႆႉ ႁူမ်ႈၵၼ်ပဵၼ် ဢေႇၵေႃး ထမ်ႇမေႃး ဢၼတ်ႉတ တူဝ်လဵဝ်။ ဢၼတ်ႉတၼႆႉ ပေႃးမီးသႃႇသၼႃႇၸင်ႇမီး၊ ဢမ်ႇမီးသႃႇသၼႃႇဢမ်ႇမီး။ သႃႇသၼႃႇပုတ်ႉထၸဝ်ႈ ပေႃႇမႃးၸင်ႇမီး၊ ဢမ်ႇပေႃႇဢမ်ႇမီး။ ဢၼတ်ႉတၼႆႉ ပဵၼ်ထမ်းဢၼ်ၵိူတ်ႇၵပ်း သမ်ႇမႃႇသမ်ႇပုတ်ႉထၸဝ်ႈမႃးယဝ်ႉ။ သမ်ႇမႃႇတိတ်ႉထတိ ပုတ်ႉသတိတိ သမ်ႇမႃႇသမ်ႇပုတ်ႉထေႃး။ သမ်ႇမႃႇ ၸိုဝ်ႈၼႃႇ ၸႂ်ႈၼႃႇ။ တုၵ်ႉၶၼၼ်ႉ တိတ်ႉထတိ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇၸဝ်ႈသေ ႁၼ်မႃးတႂ်ႈတႃယူႇယဝ်ႉ။ ပုတ်ႉသတိ ထမ်းတင်းသဵင်ႈၵေႃႈ ႁၼ်မႃး ႁူႉမႃးၸွမ်းမူတ်းယဝ်ႉ။ ဢိတိ ယွၼ်ႉၸဝ်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇသေ ႁၼ်တုၵ်ႉၶသၸ်ႉၸႃႇ ၵိူတ်ႇမႃးတႂ်ႈတႃ။ ထမ်းတင်းသဵင်ႈ တႃႇႁူႉမႃးၸွမ်းၼင်ႇၼႆ။ သမ်ႇမႃႇသမ်ႇပုတ်ႉထေႃး ၸိုဝ်ႈၸဝ်ႈၸင်ႇဝႃႈ သမ်ႇမႃႇသမ်ႇပုတ်ႉထယဝ်ႉ။ ဢၼတ်ႉတၼႆႉ ပဵၼ်ထမ်းပုတ်ႉထၸဝ်ႈယဝ်ႉ။ ပုတ်ႉထၸဝ်ႈ ဝူၼ်ႉႁၼ်ပတိၸ်ႉၸသမုပ်ႉပၢတ်ႈ ႁဵတ်ႇၽူၼ် 12 ပဵၼ်ဢၼတ်ႉတယဝ်ႉ ၸင်ႇပဵၼ်ပုတ်ႉထယဝ်ႉ။ ဢၼိၵ်ႉၸ တုၵ်ႉၶၼႆႉ ပဵၼ်ထမ်းၸဝ်ႈပၸေႇၵပုတ်ႉထၶဝ် ၵိုၵ်းပၸေႇၵပုတ်ႉထၶဝ်ယဝ်ႉ။ ပၸေႇၵပုတ်ႉထၶဝ်ၸဝ်ႈၼၼ်ႉ တူၺ်းပၺၢတ်ႈ မွၵ်ႇမူႁဵဝ်ႇ မွၵ်ႇမူၸွပ်ႈၵူၺ်း ပဵၼ်ပၸေႇၵပုတ်ႉထၸဝ်ႈယဝ်ႉ။ ပေႃးဢၼတ်ႉတပဵၼ်ထမ်းပုတ်ႉထၵေႃႈ လုၵ်ႈႁၵ်ႉၸဝ်ႈ ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵၵေႃႈ ဢၼတ်ႉတပဵၼ်ထမ်းၶဝ်ၸဝ်ႈယဝ်ႉ။ တၢင်းၵႂႃႇၼိပ်ႉပၢၼ်ႇၼႆႉ ဢမ်ႇမီးလၢႆသဵၼ်ႈ၊ မီးသဵၼ်ႈတၢင်း တၢင်းဢၼတ်ႉတသဵၼ်ႈလဵဝ်။ ဢၼတ်ႉတ သမ်ႇမႃႇတိတ်ႉထိ ပဵၼ်တူဝ်လဵဝ်၊ ဢတ်ႉတ မိတ်ႉသႃႇတိတ်ႉထိ ပဵၼ်တူဝ်လဵဝ်။ ပုတ်ႉထၸဝ်ႈႁေႃးဝႃႈ ဢယမေဝ ဢရိယေႃး ဢတ်ႉထင်ႇၵိၵေႃး မၵ်ႉၵေႃး သေႇယထိတင်ႇ သမ်ႇမႃႇတိတ်ႉထိ တၢင်ႇဢဝ်ၸိူဝ်းၼႆႉၵႂႃႇ။ ဢရိယေႃး ဢရိယႃႇၸဝ်ႈၼႆႉ ၵေႃႉဢမ်ႇႁဵတ်းၽိတ်းယဝ်ႉၼႆ။ မၵ်ႉၵေႃး တၢင်းၵႂႃႇၶဝ်ၸမ်ႉ၊ ဢတ်ႉထင်ႇၵိၵေႃး မီးဢင်ႇၵႃႇပႅတ်ႇပိူင်လႄႈ သေႇယထိတင်ႇ ဢၼ်လႂ်ၸမ်ႉ သမ်ႇမႃႇတိတ်ႉထိတီႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၸိူဝ်းၼႆႉယဝ်ႉ။ ဝႃႈပေႃးၵႂႃႇတၢင်းသဵၼ်ႈၼႆႉ ပဵၼ်ဢရိယႃႇယဝ်ႉ။ တၢင်းၵႂႃႇဢရိယႃႇ ၶဝ်ႈၸူးၼိပ်ႉပၢၼ်ႇၼႆႉ မီးဢင်ႇၵႃႇပႅတ်ႇပိူင် ဢၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇပိင်ႇၺႃႇသွင်တူဝ် ဢွၼ်ႁူဝ်ဝႆႉၼႆႉၵူၺ်း ပဵၼ်တၢင်းဢရိယႃႇၶဝ်ၵႂႃႇ။ ပေႃးၽီၵူၼ်းၵေႃႉလႂ်ၵႂႃႇတၢင်းသဵၼ်ႈၼႆႉ ပဵၼ်ဢရိယႃႇယဝ်ႉ။ တၢင်းဢရိယႃႇၶဝ်ႈၵႂႃႇၼိပ်ႉပၢၼ်ႇၼႆႉ ဢဝ်သမ်ႇမႃႇတိတ်ႉထိ ယဵမ်ႈယၵ်ႉတူၺ်းတီႈၸႂ်ႁူႉ မၼေႃးဝိၺၢၼ်ႇလႄႈ ၸႂ်ႁပ်ႉဢဝ်ဢၼ်ႁူႉဝေႇတၼႃႇသွင်တူဝ် ဢၼ်ႁၼ်သမ်ႇမႃႇတိတ်ႉထိပဵၼ်ဢၼတ်ႉတ ဢၼ်ဝူၼ်ႉႁူႉပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉႁူႉဝႃႈ ဢမ်ႇၸႂ်ႈၶွင်ၵဝ် ဢမ်ႇၽွင်းငမ်းလႆႈ ဢၼ်ႁပ်ႉဢဝ် ဢၼ်လီႁၢႆႉ ႁူႉလီႁၢႆႉယူႇၼႆႉ ပဵၼ်ဢၼတ်ႉတၼမ်းၼႃႇ။ သီႇလသၢမ်တူဝ် သမႃႇထိသၢမ်တူဝ် ထမ်းၸဝ်ႈႁူၵ်းတူဝ်သေၵႂႃႇၼၼ်ႉ ပဵၼ်တၢင်းဢရိယႃႇၶဝ်ၵႂႃႇၼိပ်ႉပၢၼ်ႇယဝ်ႉ။ တၢင်းၽီၵူၼ်းၶဝ်ၵႂႃႇၼႂ်းလေႃးၵ ၶွၵ်ႈတၢႆၵိူတ်ႇၸမ်ႉ ဢဝ်တႃႇၼ တင်းသီႇလ ၼမ်းၼႃႈသေၵႂႃႇ ပဵၼ်တၢင်းၽီတၢင်းၵူၼ်းၶဝ်ၵႂႃႇ ၼႂ်းလေႃးၵ ၶွၵ်ႈတၢႆၵိူတ်ႇ မိူင်းၽီမိူင်းၵူၼ်းယဝ်ႉ။ တၢင်းသၢင်ႈရူႇပ ဢရူႇပၶဝ်ၵႂႃႇၸမ်ႉ ဢဝ်သထိ သမႃႇထိ ၼမ်းၼႃႈသေၵႂႃႇယဝ်ႉ။ ဢေးၵေႃး ထမ်ႇမေႃး ၸမ်ႉ သပ်ႉပ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇတိ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇတိ။ တီႈၵႄႈၵေႃးမႃးၼင်ႇၼႆယဝ်ႉ။ သပ်ႉပေႇ ရုပ်ႈၼၢမ်ႇ ၶၼ်ႇထႃႇ ၽီၵူၼ်း သတ်ႉတဝႃႇ တင်းသဵင်ႈၼၼ်ႉ သင်ႇၶႃႇရႃႇ ယွၼ်ႉဢဝိၸ်ႉၸႃႇ တၼ်ႇႁႃႇသွင်ပိူင် ၵေႃႇသၢင်ႈပုၵ်းပွင်ပဵၼ်မႃးလႄႈ ဢၼိၸ်ႉၸႃႇတိ ဢမ်ႇမၼ်ႈၵိုမ်းယဝ်ႉ။ သပ်ႉပေႇ ရုပ်ႈၼၢမ်ႇ ၶၼ်ႇထႃႇ ၽီၵူၼ်း သတ်ႉတဝႃႇ တင်းသဵင်ႈၼၼ်ႉ သင်ႇၶႃႇရႃႇ ယွၼ်ႉဢဝိၸ်ႉၸႃႇ တၼ်ႇႁႃႇသွင်ပိူင် ၵေႃႇသၢင်ႈပုၵ်းပွင်ပဵၼ်မႃးလႄႈ တုၵ်ႉၶႃႇတိ တၢႆၵိူတ်ႇတုၵ်ႉၶယူႇယဝ်ႉ။ သပ်ႉပေႇ ထမ်ႇမႃႇ ဢၼိၸ်ႉၸႃႇ သင်ႇၶႃႇရ တုၵ်ႉၶ သင်ႇၶႃႇရ သၽေႃးထမ်းၸဝ်ႈတင်းသဵင်ႈၼႆႉ ဢၼတ်ႉတႃႇတိ ၵဝ်မႂ်း ၽီၵူၼ်း ပဵၼ်ဢၼတ်ႉတယဝ်ႉ။ သင်ႇၶႃႇရ ဢၼ်ဝႃႈၼၼ်ႉ ပုင်ႇၺႃႇၽိသင်ႇၶႃႇရ တႃႇၼ သီႇလ ပတိတႃႇၼ ပတႃႇၼုမေႃးတၼႃႇ တိတ်ႉထိသုၵမ်ႇမ ပဵၼ်ႁဵတ်ႇသေယဝ်ႉ ၵိူတ်ႇမႃးပဵၼ်ၵႃႇမဝၸရၵုသူဝ်ႇပႅတ်ႇသဵင်ႈၼၼ်ႉ ပႃးမႃး ဢတ်ႉတတိတ်ႉထိ မႃႇၼလႄႈ ၸင်ႇလႆႈ ပုင်ႇၺႃႇၽိသင်ႇၶႃႇရ တၢင်းၵႂႃႇပဵၼ်ၽီပဵၼ်ၵူၼ်းယဝ်ႉ။ ၽီၵူၼ်းၼၼ်ႉ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း တၢႆၵိူတ်ႇယူႇယဝ်ႉ။ ဢဝ်ထမ်ႇမတေႇသၼႃႇ ထမ်ႇမသဝၼၽႃႇဝၼႃႇ တိတ်ႉထိသုၵမ်ႇမ ႁဵတ်းၶိူင်ႈယိပ်းပွင်သၢင်ႈ သမထၽႃႇဝၼႃႇ 36 သေ ၵိူတ်ႇပဵၼ်မႃး ပုင်ႇၺႃႉ မီးသင်ႇၶႃႇရတီႈသွင် ပဵၼ်တၢင်းပႆ ပထၢၼ်သၢမ်ၽူႇမိ ဝႃႇထၢၼ်သၢမ်ၽူႇမိ တသၢၼ်သၢမ်ၽူႇမိ ၸသၢၼ်သွင်ရူႇပ လေႃး 11 ၽူႇမိလႄႈ ပဵၼ်ပုင်ႇၺႃႉၽိသင်ႇၶႃႇရယဝ်ႉ။ သၢင် ဢၼ်တၢႆၵိူတ်ႇယူႇၼႂ်းလေႃးၵ 11 ၽူႇမိၼႆႉ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇမၼ်ႈၵိုမ်းၼႆႉ ပဵၼ်တုၵ်ႉၶယဝ်ႉ။ ဢပုင်ႇၺႃႉၽိသင်ႇၶႃႇရသမ်ႉ ဢဝ်ပႃႇၼႃႇတိပၢတ်ႈ ဢဝ်ၸဵမ်ထိုင်မိတ်ႉသႃႇတိတ်ႉထိၼၼ်ႉ ႁဵတ်းၶိူင်ႈမိုဝ်းသေ ၵိူတ်ႇပဵၼ်မႃး ဢၵုသူဝ်ႇ 12။ လေႃးၽဝႃႇၼတိတ်ႉထိ ဢွၼ်ႁူဝ် ပဵၼ်သဵၼ်ႈတၢင်းၵႂႃႇၸူး ၼႂ်းဢပႄႇသီႇၽူႇမိ တၢႆၵိူတ်ႇဢမ်ႇမၼ်ႈၵိုမ်းၼၼ်ႉ ပဵၼ်တုၵ်ႉၶယဝ်ႉ။ တႄႇဢဝ်ၸဵမ် ဢႃႇၵႃႇသ ၼႆႇသႃႇယတၼႃႇ ဢရူႇပၸၢၼ်ႇသီႇပိူင် ႁဵတ်းတီႈယိပ်းသေ ၽႃႇဝၼႃႇ ၵိူတ်ႇပဵၼ်မႃး ဢၼိင်ႇသၽိသင်ႇၶႃႇရ ပဵၼ်တၢင်းၵႂႃႇၼႂ်း ဢရူႇပသီႇၽူႇမိ တၢႆၵိူတ်ႇယူႇ ဢမ်ႇမၼ်ႈၵိုမ်းၼၼ်ႉ ပဵၼ်တုၵ်ႉၶၶၢၼ်ၸႂ်လူင်ယဝ်ႉ။ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ဝႃႈမႃးၼင်ႇၼႆယဝ်ႉ။ ၼႂ်းဢၼ်လၢတ်ႈၼႄမႃးၼၼ်ႉ သင်ႇၶႃႇရ ဢၼိၵ်ႉၸ သင်ႇၶႃႇရ တုၵ်ႉၶ သွင်ၸုမ်းၼႆႉ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဢမ်ႇၸႂ်ႈၵဝ် မႂ်း ယိင်း ၸၢႆး ပုၵ်ႉၵူဝ်ႇ သတ်ႉတဝႃႇ ပဵၼ်ဢၼတ်ႉတတူဝ်လဵဝ်။ ဢေႇၵေႃး ထမ်ႇမေႃး ဝိၼႆး 21,000၊ သုတ်ႉတၼ်ႇ 21,000၊ ဢၽိထမ်ႇမႃႇ 42,000၊ ၶူမ်ထမ်းၸဝ်ႈ သပ်ႉပေႇ ထမ်ႇမႃႇ 86,000၊ ဢၼတ်ႉတႃႇ ပဵၼ်ဢၼတ်ႉတတူဝ်လဵဝ်ယဝ်ႉ။ ၽႂ်ဝႃႈဢမ်ႇၸႂ်ႈၵေႃႈ မၼ်းပဵၼ်ၵူၼ်းတေႇဝတၢတ်ႈယဝ်ႉ။ ပေႃးၶႂ်ႈႁၼ်ထမ်း 84,000 ႁႃႁႂ်ႈႁၼ်ဢၼတ်ႉတ ဢၼ်ႁူႉပဵၼ်သမ်ႇမႃႇသင်ႇၵပ်ႉပ ဢၼ်ႁၼ်ပဵၼ်သမ်ႇမႃႇတိတ်ႉထိ ႁူမ်ႇလၢတ်ႈ ဝိပသ်သၼႃႇၽႃႇဝၼႃႇယဝ်ႉ။ သမ်ႇမႃႇတိတ်ႉထိပဵၼ်ဝိပသ်သၼႃႇ၊ သမ်ႇမႃႇသင်ႇၵပ်ႉပပဵၼ်ၽႃႇဝၼႃႇ။ ယွၼ်ႉတၼ်ႁႃ ၸင်ႇပဵၼ်တုၵ်ႉၶ။ တုၵ်ႉၶံ ဝတၼ်ႇတိ ၽူမ်ႇမၵံ တၼ်ႇႁႃႇ သမုတယေႃး ၽဝေႇ ၼိရေႃးထေႃး ၼႃႇမ မၵ်ႉၵေႃး လေႃးၵုတ်ႉတရေႃး မတ်ႉထေႃး။ တေႇ ၽူမ်ႇမၵံ ၼႂ်းၵႃႇမၽုမ်ႇ 11 ၸၼ်ႉ၊ ရူႇပၽုမ်ႇမီး 11 ၸၼ်ႉ၊ ဢရူႇပသီႇ ႁူမ်ႇ ၽုမ်ႇလေႃးၵတၢႆၵိူတ်ႇ 26 ၶူင်းၼႆႉ တုၵ်ႉၶံ ပဵၼ်တုၵ်ႉၶလူင်ယဝ်ႉ။ တၼ်ႇႁႃႇ သမုတယေႃး ယွၼ်ႉတၼ်ႇႁႃႇ သမုတယသၸ်ႉၸႃႇလႄႈ ၽဝေႇ ၸင်ႇပဵၼ်မႃးတုၵ်ႉၶယဝ်ႉ။ ၼိရေႃးထေႃး ၼႃႇမ ဢၼ်မီးၸိုဝ်ႈဝႃႈ ၼိရေႃးထသၸ်ႉၸႃႇလႄႈ ဢမ်ႇၼၼ် တီႈႁဵတ်ႇတုၵ်ႉ ၽူၼ်တုၵ်ႉ လပ်းမွတ်ႇယဵၼ်ႁၢႆလႄႈ မၵ်ႉၵေႃး မၵ်ႉၵသၸ်ႉၸႃႇဝႃႈ မၵ်ႉဢင်ႇၵႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ လေႃးၵုတ်ႉတရေႃး လေႃးၵုတ်ႉတရႃႇ ဢၼ်ဝႃႈၼႆႉ မတ်ႉတေႃး တွင်းဝႆႉတႃႉၼေႃႈ။ ဢၼ်ၵူၼ်းၽီသၢင်သတ်ႉတဝႃႇၶဝ် လႆႈၵိူတ်ႇတၢႆတုၵ်ႉၶ ၼႂ်းၶူင်းႁူမ်သၢမ်ၸၼ်ႉ ၵႃႇမလေႃးၵ၊ ၶွၵ်ႈတၢႆၼႂ်းၵႃႇမ၊ ရူႇပလေႃးၵ၊ ၶွၵ်ႈတၢႆၼႂ်းရူႇပ၊ ဢရူႇပလေႃးၵ၊ ၶွၵ်ႈတၢႆၼႂ်းဢရူႇပလူင် 26 ၶူင်းၸၼ်ႉ ယွၼ်ႉတၼ်ႁႃ သမုတယသၸ်ႉၸႃႇ ႁဵတ်ႇတုၵ်ႉလူင်သၢမ်ပိူင်ယဝ်ႉ။ ၼိုင်ႈ ၵႃႇမတၼ်ႁႃ ထမ်းမီးဢမ်ႇႁၼ် ၵိူတ်ႇမႃးပဵၼ်ၵႃႇမတၼ်ႁႃ ပဵၼ်သၵ်ႉၵႃႇယတိတ်ႉထိ ဢတ်ႉတတိတ်ႉထိ တူဝ်ၼိုင်ႈ။ သွင် ၽဝတၼ်ႁႃ ထမ်းတၢႆဢမ်ႇႁၼ် ၵိူတ်ႇမႃးပဵၼ်ၽဝတၼ်ႁႃ ပဵၼ်သတ်ႉသတတိတ်ႉထိ သွင်ပိူင်ယဝ်ႉ။ သၢမ် ထမ်းၵိူတ်ႇဢမ်ႇႁၼ် ၵိူတ်ႇမႃးပဵၼ်ဝိၽဝတၼ်ႁႃ ပဵၼ်ဢုၵ်ႉသေႇသတိတ်ႉထိ။ ၼႂ်းတိတ်ႉထိသၢမ်တူဝ်ၼႆႉ ပေႃးၵွႆလႆႈ ဢတ်ႉတတိတ်ႉထိၵေႃႈ တိတ်ႉထိသွင်တူဝ်ၼၼ်ႉ ယူႇဢမ်ႇလႆႈ တၵ်းတၢႆၸွမ်းယဝ်ႉ။ တႃႇၵွႆပႅတ်ႈဢတ်ႉတတိတ်ႉထိၼၼ်ႉ ပဵၼ်မၵ်ႉၵသၸ်ႉၸႃႇလႄႈမၵ်ႉ။ မၵ်ႉၵသၸ်ႉၸႃႇၼၼ်ႉ ပေႃႈႁႃႁၼ် မၵ်ႉၵေႃႈတႅပ်းပႅတ်ႈယဝ်ႉ။ ပေႃးမၵ်ႉတႅပ်းၵေႃႈ ပဵၼ်ၼိရေႃးထ။ ၼိရေႃးထၸမ်ႉ ဢၼ်ႁဵတ်းသမုတယလပ်းႁၢႆ ၼၼ်ႉႁွင်ႉဝႃႈ ၵိလေႇသၼိရေႃးထ။ ဢၼ်ၽွၼ်းတုၵ်ႉလပ်းႁၢႆၼၼ်ႉ ႁွင်ႉဝႃႈ ၶၼ်ႇထၼိရေႃးထ။ တၼ်ႁႃဢၼ်ဝႃႈၼႆႉၸမ်ႉ တၼ်ႇႁေႇယတိတိ တၼ်ႁႃ။ တၼ်ႇႁေႇယတိ လႆႈၵေႃႈမႆႈယူႇ ဢမ်ႇလႆႈၵေႃႈမႆႈယူႇ။ ဢိတိ ၸိူင်ႉၼင်ႇၼႆ တၼ်ႁႃ ႁိုဝ်ဝႃႈတၼ်ႁႃယဝ်ႉ။ တင်းၼမ် ဢေႇၶဝ်ၸမ်ႉ ဢဝ်ၵႃႇမတၼ်ႁႃ ၽဝတၼ်ႁႃ ဝိၽဝတၼ်ႁႃ တင်ႈတၢမ်ဝႆႉ ဢဝ်ဢႃႇရမ်ႇမၼဢႃႇရူမ်ႇႁူၵ်းပိူင် ၵုၼ်းသၢမ် ပဵၼ် 18။ ဢဝ်ၵႃႇလသၢမ်ပိူင် ၵုၼ်းထႅင်ႈ ပဵၼ် 57။ ဢဝ်သထၢၼ်ၼႂ်းၼွၵ်ႈသွင်ပိူင် ၵုၼ်းပဵၼ် 108 ယဝ်ႉ။ ၵိလေႇသႃႇ 1500 ၸမ်ႉ ၼၢမ်ႇၼိလၵ်ႉၼၼ်ႉတင်ႈ ၵိသၼ်ႇထႃႇၼသွင်ၵုၼ်း ပဵၼ်ၵိလေႇသႃႇ 1500 ယဝ်ႉ။ ၼၢမ်ႇၸမ်ႉ ၸေႇတသိၵ်ႈ 52 ၸႂ်ၼိုင်ႈသဵၼ်ႈ ႁူမ်ႈ 53 ၼိ ဢဝိၼိၽေႃးၵရုပ်ႈ 18 မႃးႁွမ်းပဵၼ် 71။ လၵ်ႉလၵ်ႉၶၼႃႇရုပ်ႈ သီႇ မႃးႁူမ်ႈပဵၼ် 75။ ၵိ ၵိလေႇသႃႇ 10 ၵုၼ်းပဵၼ် 750။ သၼ်ထၢၼ်ၼႂ်းၼွၵ်ႈသွင် ၵုၼ်းထႅင်ႈပဵၼ် 1500 ယဝ်ႉ။ ဢၼ်ႇတရေႇဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ 10 ယိူင်ႈ။ ဢေႃးၽႃႇသ ပီႇတိ ပသ်သတိ ဢတ်ႉထိမွၵ်ႉၶ ပၵ်ႉၵႁ သုၶ ၺႃႇၼ ဢုပထႃႇ ဢုပဵၵ်ႉၶႃႇ ၼိၵၼ်ႇတိ။ ၼႂ်းၶဝ် 11 ၼႆႉ ၵိူတ်ႇမႃးဢမ်ႇၸႂ်ႈၶွင်ဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ပဵၼ်ၶွင်သမႃႇထိ သမထၸၢၼ်ႇယဝ်ႉ။ ၼိုင်ႈ ဢေႃးၽႃႇသ။ ပေႃးသမႃႇထိၵိူတ်ႇၼႃႈၺၢၼ်ႇၸမ်ႉ တၵ်းႁၼ်ငဝ်းလႅင်းမႃးၼႂ်းတႃ မိူၼ်ၾႆးၾႃႉၾႆးသၢႆ။ ငဝ်းဝၼ်းၼၼ်ႉ ဢမ်ႇၸႂ်ႈၶွင်ဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ပဵၼ်ဢၼ်ႁႄႉတၢင်းဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ပဵၼ်ၶွင်သမႃႇထိယဝ်ႉ။ သွင် ပီႇတိ ၸူမ်းႁႃပိူင် ပေႃႇၼႃႈမၵ်ႉ ဢမ်ႇၸႂ်ႈၶွင်မၵ်ႉ ပဵၼ်ၶွင်တတိယၸၢၼ်ႇ ပဵၼ်ဢၼ်ႁႄႉတၢင်းမၵ်ႉ။ ပေႃးပေႃႇဝၢႆးမၵ်ႉ မိူဝ်ႈၽူၼ်ၵိူတ်ႇၼၼ်ႉ ၸင်ႇပဵၼ်ပီႇတိ ပေႃးထိပၵ်ႉၶိယႃႇ။ သၢမ် ပသ်သတိ မဝ်ယဵၼ် ပေႃႇၼႃႈမၵ်ႉ ပဵၼ်ၶွင်သမႃႇထိ ၶွင်ၸတုတ်ႉထၸၢၼ်ႇ ၶွင်သမႃႇထိယဝ်ႉ။ သီႇ ဢတ်ႉထိမွၵ်ႉၶ တႅပ်းတတ်းဢႃႇရမ်ႇမၼ ဝႃႈပဵၼ်ဢၼ်ၼၼ်ႉဢၼ်ၼႆႉ ပဵၼ်ဢၼ်ႁႄႉတၢင်းမၵ်ႉ။ ႁႃႈ ပၵ်ႉၵႁ ၶတ်းၸႂ်ဝီႇရိယပူၼ်ႉပႅၼ် ပဵၼ်ဢၼ်ႇတရၢႆႇႁႄႉတၢင်းမၵ်ႉ။ ႁူၵ်း သုၶ ၵတ်းယဵၼ်မူၼ်ႈယူႇသိူဝ်းယူႇ ပဵၼ်ၶွင်ၸတုတ်ႉထၸၢၼ်ႇ ဢမ်ႇၸႂ်ႈၶွင်မၵ်ႉ ပဵၼ်ဢၼ်ႇတရၢႆႇမၵ်ႉ။ ၸဵတ်း ၺႃႇၼ တၢင်းႁူႉပူၼ်ႉပႅၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶၢမ်ႈပႅတ်ႈပိင်ႇၺႃႇသွင်တူဝ်ၼႆႉ ပဵၼ်ဢၼ်ႁႄႉမၵ်ႉ။ ပႅတ်ႇ ဢုပထႃႇ ဢႃႇရမ်ႇမၼ ဢႃႇရူမ်ႇၵဝ်ႇမိူဝ်ႈၵွၼ်ႇၵွၼ်ႇၼၼ်ႉ ပေႃႇမႃးၵိူတ်ႇမႃး ပဵၼ်ဢၼ်ႁႄႉတၢင်းမၵ်ႉ။ ၵဝ်ႈ ဢုပဵၵ်ႉၶႃႇ ယဵၼ်ယူႇဢမ်ႇမီးဢႃႇရူမ်ႇဢၼ်လႂ် မိူၼ်ၵူၼ်းလပ်း ပဵၼ်ၶွင်ပထမၸၢၼ်ႇ လေႃးၵီႇႁႄႉတၢင်းမၵ်ႉ။ 10 ၼိၵၼ်ႇတိ ႁၵ်ႉႁူမ်ၸူမ်းတွၼ်ႈဢႃႇရမ်ႇမၼ ၸူမ်းၸွမ်းဢၼ်ႇတရၢႆႇ ဢေႃးၽႃႇသ ၸိူဝ်းၵဝ်ႈတူဝ်ၼၼ်ႉ ပဵၼ်ၶွင်တၼ်ႁႃ ဢမ်ႇၸႂ်ႈဝိပသ်သၼႃႇ ၶႂၢင်ႁႄႉတၢင်းမၵ်ႉယဝ်ႉ။ ၼႂ်း 10 ပိူင်ၼႆႉ ပေႃးသမႃႇထိမႃးယူႇၼႃႈပိင်ႇၺႃႇသမ်ႉ ဢမ်ႇပိူင်ၼိုင်ႈၵေႃႈပိူင်ၼိုင်ႈ တိုၼ်းၵိူတ်ႇ ႁႂ်ႈႁူႉဝႃႈ မၼ်းဢမ်ႇၸႂ်ႈၶွင်မၵ်ႉၺၢၼ်ႇၼႆ။ ပေႃးဢမ်ႇမီးပိင်ႇၺႃႇ ဢမ်ႇမီးသမႃႇထိ။ နတ္ထိ ၸႃၼံ အပၺ်ႇၺသ်ႉသ သီလ နတ္ထိ ဢၸႃႇယတေႃး ယံ ႁိ ၸႃၼၼ်ႇၸ ပၺ်ႇၺၼ်ႇၸ သဝေ နိပ်ႉပႃႇၼသၼ်ႇတိၵေႇ။ အပၺ်ႇၺသ်ႉသ ၵူၼ်းၽီၵေႃႉၽူႈဢမ်ႇမီးပိင်ႇၺႃႇတၢင်းႁူႉၼၼ်ႉ ၸႃၼံ တႃႇၸႂ်ၼိမ်မၼ်ႈၼႆႉ နတ္ထိ ဢမ်ႇမီး။ ဢၸႃႇယတေႃး ၽီၵူၼ်းၵေႃႉၽူႈဢမ်ႇမီးသမႃႇထိ ၸႂ်ၼိမ်မၼ်ႈၼႆႉ သီလႃ သိၼ်သီလၼၼ်ႉ နတ္ထိ ဢမ်ႇမီး။ ပၺ်ႇၺႃႇၸ ပိင်ႇၺႃႇလႄႈသင် ၸႃၼံၸ သမႃႇထိလႄႈသင် သဝေ ပေႃးမီးပိင်ႇၺႃႇသမႃႇထိယဝ်ႉ နိပ်ႉပႃႇၼံ ၼိပ်ႉပၢၼ်ႇၵတ်းယဵၼ်ၼၼ်ႉ သၼ်ႇတိၵံ တၵ်းႁူပ်ႉထူပ်းၺႃးတႂ်ႈတႃယဝ်ႉ။ ၵူၼ်းၽီၵေႃႉၽူႈဢမ်ႇမီးပိင်ႇၺႃႇ ပၢႆးယဵမ်ႈယၵ်ႉတူၺ်းႁၼ်ၸိုဝ်ႈၸႂ်ႈ ပၢႆးဝူၼ်ႉၸိုဝ်ႈၸႂ်ႈ သမ်ႇမႃႇတိတ်ႉထိ မၵ်ႉၵင်ႇပိင်ႇၺႃႇ သမ်ႇမႃႇသင်ႇၵပ်ႉပ မၵ်ႉၵင်ႇပိင်ႇၺႃႇၼၼ်ႉ တႃႇၸႂ်တေၼိမ်မၼ်ႈ ဢမ်ႇမီးဢမ်ႇပဵၼ်။ ၽီၵူၼ်းၵေႃႉၽူႈဢမ်ႇမီးသမႃႇထိ တၢင်းႁၼ်ၼိမ်မၼ်ႈ တၢင်းဝူၼ်ႉၼိမ်မၼ်ႈၼႆၼၼ်ႉ တႃႇတေမီးသိၼ်သီလၶဝ်ႈသႂ်ႇလႆႈၼၼ်ႉ ယွၼ်ႉပိူဝ်ႈၼၼ် ပိင်ႇၺႃႇ သမ်ႇမႃႇတိတ်ႉထိ တၢင်းႁၼ်ၸႂ် သမႃႇထိ ဢဝ်တၢင်းႁၼ်ၸႂ်ၼိမ်မၼ်ႈယူႇသေ ပေႃးမီးၸမ်ႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉ တၵ်းႁၼ်မႃးတႂ်ႈတႃယဝ်ႉ။ ၼိပ်ႉပၢၼ်ႇၸမ်ႉ ဝႃႇၼတၼ်ႇႁႃႇ ဢတ်ႉတတင်းလေႃးၽ ဝႃႇၼၼိုင်ႈ၊ မႃႇၼလႄႈလေႃးၽ ဝႃႇၼၼိုင်ႈ၊ သိုပ်ႇပုတ်းတႅၼ်းၵၼ် ပုတ်းလၢႆႈၵၼ်ပဵၼ်ယူႇၼႆႉ ၼိၵ်ႉၶမတိ ဢွၵ်ႇပူၼ်ႉၵႂႃႇယဝ်ႉ။ ဢိတတသ်မႃ ယွၼ်ႉပိူဝ်ႈဝႃႈ ဝႃႇၼတၼ်ႇႁႃႇသွင်တူဝ် ပုတ်းလၢႆႈၵၼ်ပဵၼ်ယူႇၼႆႉ ဢွၵ်ႇပူၼ်ႉၵႂႃႇလႄႈ ၼိပ်ႉပႃႇၼံ ၸိုဝ်ႈဝႃႈ ၼိပ်ႉပၢၼ်ႇယဝ်ႉ။ ဢၼ်ဢွၵ်ႇလွတ်ႈႁဵတ်ႇ သမုတယသၸ်ႉၸႃႇ ဝႃႇၼတၼ်ႇႁႃႇၼႆႉ ႁွင်ႉဝႃႈ ၵိလေႇသၼိရေႃးထ သဢုပႃႇတိသေႇသ ၼိပ်ႉပၢၼ်ႇ။ တၢင်းလင်မႃး ဢွၵ်ႇလွတ်ႈၶၼ်ႇထႃႇၼၼ်ႉ ႁွင်ႉဝႃႈ ၶၼ်ႇထၼိရေႃးထ ဢၼုပႃႇတိသေႇသ ၼိပ်ႉပၢၼ်ႇယဝ်ႉ။ ၽူႈၵေႃႉၵႂႃႇၼိပ်ႉပၢၼ်ႇၼႆႉ ပေႃးဝႃႈၼႆၸမ်ႉ ပဵၼ်ၽိၵ်ႉၶုယဝ်ႉ။ ၵိလေႇသေႇ ၽိၼ်ႇတတိတိ ၽိၵ်ႉၶု ဝိၵျေႃႇ ဝႃႈၼႆ။ ၵိလေႇသေႇ ၼႂ်းၵိလေႇသႃႇ 10 တူဝ် ႁူဝ်ၽႄႈ 1500 ၼၼ်ႉ ဢတ်ႉတဢွၼ်ႁူဝ်လႄႈ ၽိၼ်ႇတတိ ယႃႉတဝ်ဢဝ်လႅဝ်သေ ဢွၵ်ႇၵႂႃႇယဝ်ႉ။ ဢိတိ ယွၼ်ႉမၼ်းယႃႉတဝ်ဢဝ်လႅဝ်ပႅတ်ႈ ဢတ်ႉတတိတ်ႉထိၸိူဝ်းၼႆႉ ၵိလေႇသႃႇၼင်ႇၼႆ ၽိၵ်ႉၶု ၸိုဝ်ႈဝႃႈ ၽိၵ်ႉၶုယဝ်ႉ။ ၽိၵ်ႉၶုၼႆႉ မီးဢၼႃႇၵႃႇရသမႃႇလႄႈ ဢၵႃႇရသမႃႇ သွင်ၵေႃႉယဝ်ႉ။ ဢၼႃႇၵႃႇရသမႃႇၼၼ်ႉ ဢမ်ႇယူႇႁိူၼ်း ဢမ်ႇၵိၼ်ၶဝ်ႈႁူမ်ႈလုၵ်ႈ ႁူမ်ႈၽူဝ်ႁူမ်ႈမေး ႁွင်ႉဝႃႈ ၽိၵ်ႉၶု ဢမ်ႇၸႂ်ႈၵူၼ်းႁိူၼ်း ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ ၼၢင်းဢုပလဝုၼ်ႇၶဝ်ၸိူဝ်းၼၼ်ႉယဝ်ႉ။ ၵႃႇရသမႃႇၽိၵ်ႉၶုသမ်ႉ ယူႇၼႂ်းႁိူၼ်း ႁူမ်ႈၽူဝ်ႁူမ်ႈမေးႁူမ်ႈလုၵ်ႈ ၸိူင်ႉၼင်ႇ ၼၢင်းဝိသႃႇၶႃႇ ဢၼႃႇထပိၼ်ႇၶဝ်ၸိူဝ်းၼႆႉ ၸွမ်းၼင်ႇ ၾိင်ႈၽႃႇသႃႇ မၵထၶဝ်။ သၵတၸမ်ႉ ၽိၵ်ႉၶသတိ သီႇလၼႃႇထိ ၽိၵ်ႉၶု သီႇလေႇၼႃႇထိ မီးတၢင်းတိုဝ်းၵမ်သိၼ်သေ ၽိၵ်ႉၶသတိ မေႃယွၼ်းၵိၼ်ၶဝ်ႈယူႇယဝ်ႉ။ ဢိတိ ယွၼ်ႉမီးသိၼ်သေ မေႃယွၼ်းၵိၼ်ၶဝ်ႈၼင်ႇၼႆလႄႈ ၸိုဝ်ႈႁွင်ႉ ၽိၵ်ႉၶု။ ၽႃႇသႃႇသၵတ ႁေႃးၼင်ႇၼႆယဝ်ႉ။ ၽိၵ်ႉၶု ႁူႉယဝ်ႉ ပပ်ႉပသိတ ၸိုင်ၼႃႇ။ ပႃႇပံ ပပ်ႉပသဵၼ်ႇတိ ဢေႇတေၼႃႇတိ ပပ်ႉပသိတ။ ပႃႇပံ ဢၵုသူဝ်ႇ ၸေႇတသိၵ်ႈ 10 ပိူင် ဢၼ်ႁဵတ်းၵၢၼ်ၵိလေႇသႃႇၼၼ်ႉ ပပ်ႉပသဵၼ်ႇတိ ၶေႃႈဢွၵ်ႇပူၼ်ႉပႅတ်ႈ ၼႂ်းၼၢမ်ႇၶၼ်ႇထႃႇယူႇယဝ်ႉ။ ဢေႇတေၼႃႇတိ ယွၼ်ႉမၼ်းမေႃႁေႃႈဢွၵ်ႇ ဢၵုသူဝ်ႇ ၸေႇတသိၵ်ႈ ဢၼ်ႁဵတ်းၵၢၼ်ၵိလေႇသႃႇၼင်ႇၼႆ ပပ်ႉပသိတေႃး ၸိုဝ်ႈမၼ်းဝႃႈ ပပ်ႉပသိတယဝ်ႉ။ ႁူႉၸႂ်ႈ ႁၼ်ၸႂ်ႈ ႁဵတ်းၸႂ်ႈ လႆႈပဵၼ်ဢၼ်ၸႂ်ႈ သၸ်ႉၸႃႇသီႇ။ တုၵ်ႉၶသၸ်ႉၸႃႇ သၸ်ႉၸၺၢၼ်ႇ။ ၼိုင်ႈ ၶၼ်ႇထႃႇႁႃႈပိူင် ရုပ်ႈၼၢမ်ႇသွင်ပိူင်ၼၼ်ႉ ႁဵၼ်းထွမ်ႇထၢမ် ႁူႉပွင်ႇၸႂ်ယဝ်ႉဝႃႈ ဢေႃႈ ၶၼ်ႇထႃႇႁႃႈပိူင် ရုပ်ႈၼၢမ်ႇသွင်ပိူင် ဢၼ်ပႃးၵပ်းၸပ်းယူႇတီႈၽီၵူၼ်းသတ်ႉတဝႃႇၼႆႉ ၵမ်းၼိုင်ႈ ၸႅၵ်ႇပဵၼ်ႁူဝ်တေႃႇပၢႆတိၼ်သတ်ႉတဝႃႇၼႆႉ ပဵၼ်တုၵ်ႉၶ။ လိူဝ်သေတုၵ်ႉၶၼႆႉ ဢမ်ႇမီးသင်ထႅင်ႈယဝ်ႉ။ ႁူႉပွင်ႇၸႅင်ႈလႅင်းၸႂ်လီလီၼႆႉ ပဵၼ်သၸ်ႉၸၺၢၼ်ႇ ႁူႉၸႂ် ၺႃႇၼပရိၺႃႇၺၢၼ်ႇ တႅပ်းတတ်းႁူႉႁၼ်ထိုင်ယဝ်ႉၼႆႉ တိုၵ်ႉႁူႉၸႂ် ႁွင်ႉဝႃႈ သၸ်ႉၸၺၢၼ်ႇ ၺႃႇတပရိၺႃႇယဝ်ႉ။ သွင် တုၵ်ႉၶသၸ်ႉၸႃႇ သၸ်ႉၸၺၢၼ်ႇ ႁူႉၸႂ်ယဝ်ႉ။ ၸဵပ်းႁူဝ်တေႃႇပၢႆတိၼ် ဢမ်ႇၼၼ် ၶၼ်ႇထႃႇႁႃႈပိူင်ၼႆႉ ၸဵပ်းၵႅၼ်ႇၶိုၼ်ႈမူၺ်ႉ တူင်ႉၼဵမ်သၽေႃးလူမ်း မႆႈၵတ်းသၽေႃးၾႆး ဢူၼ်ႈၵႅၼ်ႇၼၵ်းမဝ်သၽေႃးလိၼ် ၸိုမ်းယွတ်ႇၸပ်းယၢႆႈသၽေႃးၼမ်ႉ တႄႇၸဵမ်ရုပ်ႈတင်းသဵင်ႈ ၵိူတ်ႇၶိုၼ်ႈမႃးၼၼ်ႉ ဢဝ်သမႃႇတိတ်ႉထိ တူၺ်းယၵ်ႉႁႂ်ႈႁၼ်သၽေႃးဢၼတ်ႉတ။ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢၼတ်ႉတယူႇၼႆႉ ၵိၵ်ႉၸၺၢၼ်ႇ ႁဵတ်းၸႂ်တီႈ ရၼပရိၺႃႇၺၢၼ်ႇ ႁဵတ်းၸႂ်ယဝ်ႉ။ သၢမ် တုၵ်ႉၶသၸ်ႉၸႃႇၵတၺၢၼ်ႇ ရုပ်ႈၼၢမ်ႇၶၼ်ႇထႃႇပရမတ်ႉ ပဵၼ်လူႉလၢႆၶၢႆႉယူႇလႄႈ တူၺ်းႁၼ်ဝူၼ်ႉႁူႉဝႃႈ ပဵၼ်ဢၼတ်ႉတ လီငၢမ်းၼႆႉ ပဵၼ်ပရိၺႃႇၵတၺၢၼ်ႇ လႆႈဢၼ်ၸႂ် ပဵၼ်ၽူဝ်ႇၺၢၼ်ႇယဝ်ႉ။ သီႇ သမုတယသၸ်ႉၸႃႇ သၸ်ႉၸၺၢၼ်ႇ ႁူႉၸႂ်ၸမ်ႉ ဢၼ်လႆႈမႃး ၶၼ်ႇထႃႇတုၵ်ႉၶ တၢႆၵိူတ်ႇလူင်ၼႆႉ ယွၼ်ႉတၼ်ႁႃ သမုတယသၸ်ႉၸႃႇ လေႃးၽ ၶႂ်ႈလႆႈ ဢၼ်ဢမ်ႇမီးၶွင်ပၺၢတ်ႈတင်းသဵင်ႈ ဢတ်ႉတမီး ၵဝ်မီးတိၼ် ၵဝ်မီးမိုဝ်း ၵဝ်မီးႁူဝ် ၵဝ်မီးမေး ၵဝ်မီးလုၵ်ႈ ၵဝ်မီးၽူဝ် ၵဝ်မီးတင်းသဵင်ႈ ပဵၼ်ၶွင်ဢတ်ႉတ မီးၵဝ်တင်းသဵင်ႈ ဝႃႈၼႆယဝ်ႉ။ မႃႇၼ ၵဝ်မီး ၵဝ်မီးႁၢင်ႈမီးၾၢင် ၵဝ်မီးငိုၼ်းၶမ်း ၵဝ်မီးဢႃႇယုဝႃႇယ ၵဝ်မီးပိၺ်ႇၺႃႇ ၵဝ်မီးတၼ်းႁဵင်းၸၼ်ႉၵၢၼ် ၸိူဝ်းၼႆႉ ပဵၼ်ၶွင်မႃႇၼ။ ထမ်းသၢမ်တူဝ်ၼႆႉ ႁွင်ႉသမုတယသၸ်ႉၸႃႇယဝ်ႉ။ ဢၼ်ႁဵၼ်းထွမ်ႇထၢမ် ႁူႉပွင်ႇၸႂ်ၼႆႉ ႁွင်ႉသမုတယသၸ်ႉၸၺၢၼ်ႇ ႁူႉၸႂ် ဝႃႈၼႆ။ ၺႃႇတပရိၺႃႇၵေႃႈ ဝႃႈယဝ်ႉ။ ႁႃႈ သမုတယသၸ်ႉၸႃႇ ၵိၵ်ႉၸၺၢၼ်ႇ။ မိူဝ်ႈသမုတယ ဢတ်ႉတမႃႇၼ ၵိူတ်ႇၶိုၼ်ႈမႃးၸွမ်းၵၼ်ယူႇၼၼ်ႉ ဢဝ်သမ်ႇမႃႇတိတ်ႉထိ ႁၼ်ထိုင်သၽေႃး တီႈမၼ်းပဵၼ်ဢၼတ်ႉတ၊ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈဢတ်ႉတ ၸွမ်းၵူႈၵမ်းၵူႈၵမ်းၼၼ်ႉ ႁွင်ႉဝႃႈ သမုတယပႁုၼပရိၺႃႇ ၵိၵ်ႉၸၺၢၼ်ႇၵေႃႈဝႃႈ မၵ်ႉၺၢၼ်ႇၵေႃႈဝႃႈ ႁဵတ်းဢၼ်ၸႂ်ယဝ်ႉ။ ႁူၵ်း မိူဝ်ႈဢၼ်ဝူၼ်ႉဝၢင်းဢတ်ႉတ ႁၼ်ဢတ်ႉတယူႇ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး တတ်းပႅတ်ႈဢတ်ႉတတိတ်ႉထိ ၶၢတ်ႇတူၵ်းၵႂႃႇၼၼ်ႉ ႁွင်ႉဝႃႈ တပ်ႉပၵတၺၢၼ်ႇ ၽူဝ်ႇၺၢၼ်ႇၵေႃႈပႃးယဝ်ႉ။ ၸဵတ်း ၼိရေႃးထသၸ်ႉၸႃႇ သၸ်ႉၸႃႇၺၢၼ်ႇၸမ်ႉ တီႈဢၼ်ႁဵတ်ႇတုၵ်ႉၶ သမုတယ လပ်းယဵၼ်ယူႇၼၼ်ႉ ႁွင်ႉဝႃႈ ၵိလေႇသၼိရေႃးထယဝ်ႉ။ တီႈဢၼ်ၽူၼ်သမုတယသၸ်ႉၸႃႇ ဢၼ်ဝႃႈ ၶၼ်ႇထႃႇတုၵ်ႉၶ လပ်းမွတ်ႇလီၼၼ်ႉ ႁွင်ႉၶၼ်ႇထႃႇၼိရေႃးထယဝ်ႉ။ ႁဵၼ်းထွမ်ႇထၢမ်ႁူႉပွင်ႇဝႃႈ မီးတႄႉ ၸႂ်ႈတႄႉၼၼ်ႉ ႁွင်ႉဝႃႈ ၼိရေႃးထသၸ်ႉၸႃႇၺၢၼ်ႇ။ ပႅတ်ႇ ၼိရေႃးထသၸ်ႉၸႃႇ ၵိၵ်ႉၸၺၢၼ်ႇ သၸ်ႉၸီႇၺၢၼ်ႇ ယၢမ်းၽွင်းမၵ်ႉၵိူတ်ႇၶိုၼ်ႈမႃး တတ်းသမုတယ တတ်းဢတ်ႉတတိတ်ႉထိယူႇၼၼ်ႉ ႁွင်ႉဝႃႈ သၸ်ႉၸိၵႃႇတၼ်ႇတိ ၵိၵ်ႉၸၺၢၼ်ႇ တိုၵ်ႉႁွတ်ႈတီႈၵတ်းယဵၼ်ယဝ်ႉ ၽူဝ်ႇၺၢၼ်ႇယဝ်ႉ။ ၵဝ်ႈ ၼိရေႃးထၵတၺၢၼ်ႇ သၸ်ႉၸိၵႃႇတၼ်ႇတိမၵ်ႉ တတ်းဢတ်ႉတတိတ်ႉထိပဵၼ်ၽူဝ်ႇယဝ်ႉ။ ၽွင်းယၢမ်းၼင်ႇၼၼ် သၸ်ႉၸိၵႃႇတၼ်ႇတိၵတၺၢၼ်ႇ ႁွတ်ႈထိုင်ၼိရေႃးထလီငၢမ်း ပဵၼ်ၺၢၼ်ႇယဝ်ႉ။ 10 မၵ်ႉၵသၸ်ႉၸၺၢၼ်ႇ သမ်ႇမႃႇတိတ်ႉထိ ႁၼ်ထိုင် ရုပ်ႈထၢတ်ႈ ၼၢမ်ႇထၢတ်ႈ ဢၼတ်ႉတသၽႃႇဝၼႆႉလႄႈသင်။ သမ်ႇမႃႇသင်ႇၵပ်ႉပ သမ်ႉဝူၼ်ႉဝႃႈ ရုပ်ႈထၢတ်ႈ ၼၢမ်ႇထၢတ်ႈ တူဝ်လႂ်ၵိူတ်ႇမႃးၵေႃႈ ဝူၼ်ႉဝႃႈပဵၼ်ဢၼတ်ႉတၼႆႉလႄႈသင်။ ထမ်းသွင်ပိူင်ၼႆႉ ႁဵၼ်းထွမ်ႇထၢမ် ၶဝ်ႈၸႂ်ပွင်ႇၸႂ်ယဝ်ႉ ႁူႉဝႃႈ ၸိုဝ်ႈတႄႉ ၸႂ်ႈတႄႉၼႆ ႁွင်ႉဝႃႈ သၸ်ႉၸၺၢၼ်ႇယဝ်ႉ။ 11 မၵ်ႉၵသၸ်ႉၸ ၵိၵ်ႉၸၺၢၼ်ႇ ပႁႃႇၼၺၢၼ်ႇ။ ဢဝ်မၵ်ႉဢင်ႇၵႃႇ သမ်ႇမႃႇတိတ်ႉထိ ယဵမ်ႈယႅၵ်ႉတူၺ်း ယူႇတီႈမၼေႃးဝိၺၢၼ်ႇ တီႈဝေႇတၼႃႇ ၼၢမ်ႇသွင်တူဝ်ၼႆႉ ၼႂ်းၶၼ်ႇထႃႇၵိူတ်ႇၶိုၼ်ႈမႃး လိၼ် ၼမ်ႉ ၾႆး လူမ်း ရုပ်ႈထၢတ်ႈလူင် သီႇတူဝ်ၼႆႉ ႁွင်ႉ ဢၸတသၼ်ထၢၼ်။ ပၼွၵ်ႈ ဢုတ်ႉထၸ ၵႃႇမဝိတၵ်ႉ ၽုင်ႉသၢၼ်ႈၵိူတ်ႇမႃး တူဝ်လႂ်ၵေႃႈ မႃးပေႃႇတီႈမၼေႃးဝိၺၢၼ်ႇ ဝေႇတၼႃႇသွင်တူဝ် ယဵမ်ႈယႅၵ်ႉတူၺ်း ႁႂ်ႈႁၼ်သၽႃႇဝမၼ်းပဵၼ်ဢၼတ်ႉတယူႇၼၼ်ႉလႄႈသင်။ ရုပ်ႈၼၢမ်ႇ ၼႂ်းၼွၵ်ႈ ဢၼ်ၵိူတ်ႇၶိုၼ်ႈမႃးပၼ် သမ်ႇမႃႇတိတ်ႉထိ ႁၼ်ယူႇၼၼ်ႉ ဢဝ်သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇ ဝူၼ်ႉဝႃႈ ဢၼတ်ႉတသၽေႃး ဢမ်ႇၸႂ်ႈၵဝ် ဢမ်ႇၽွင်းငမ်းလႆႈ ၼႆလႄႈသင်။ ယၢမ်းၽွင်းၽႄႈတိုၼ်းႁၼ်ယူႇၼင်ႇၼႆ ႁွင်ႉဝႃႈ ၽႃႇဝၼႃႇၵိၵ်ႉၸၺၢၼ်ႇ။ 12 ယၢမ်းၽွင်းမၵ်ႉၵသၸ်ႉၸႃႇ ၽႃႇဝၼႃႇၵတၺၢၼ်ႇ။ ယၢမ်းၽွင်းယဵမ်ႈယႅၵ်ႉႁၼ်ရုပ်ႈၼၢမ်ႇ ပဵၼ်သၽႃႇဝဢၼတ်ႉတယဝ်ႉ ဝူၼ်ႉဝႃႈ ဢမ်ႇၸႂ်ႈၶွင်ၵဝ်၊ ၵဝ်ၼႆႉတူၵ်းၵႂႃႇၶၢတ်ႇၵႂႃႇ ပဵၼ်ဢၼတ်ႉတယူႇ။ ၽႄႈတိုၼ်းႁၼ်ယဝ်ႉၼၼ်ႉ ႁွင်ႉဝႃႈ မၵ်ႉၵသၸ်ႉၸႃႇ ၽႃႇဝၼႃႇၵတၺၢၼ်ႇ ပဵၼ်မၵ်ႉၺၢၼ်ႇ။ တီႈႁူႉငၢႆႈမၼ်း ၼိုင်ႈ ႁူႉၸႂ်ႈ၊ သွင် ႁဵတ်းၸႂ်ႈ၊ သၢမ် ႁဵတ်းၸႂ်ႈယဝ်ႉယဝ်ႉ။ ၼိုင်ႈ ႁူႉၸႂ်၊ သွင် ဝၢင်းပႅတ်ႈၸႂ်၊ သၢမ် ဝၢင်းပႅတ်ႈၸႂ်ယဝ်ႉယဝ်ႉ။ ၼိုင်ႈ ႁူႉၸႂ်၊ သွင် ႁွတ်ႈတီႈၸႂ်၊ သၢမ် ႁွတ်ႈတီႈၸႂ်ယဝ်ႉယဝ်ႉ။ ၼိုင်ႈ ႁူႉၸႂ်၊ သွင် ၽႄႈတိုၼ်းၸႂ်၊ သၢမ် ၽႄႈတိုၼ်းၸႂ်ယဝ်ႉယဝ်ႉ မီးၼင်ႇၼႆ။ သၸ်ႉၸႃႇသီႇပိူင် မီး 12 ၵမ်းၼႆႉ သႁဝတ်ႉသ ပဵၼ်ဝိထိလၢႆးလဵဝ်ၵၼ် ဢမ်ႇပႂ်ႉၵၼ် ဢၼ်ၼိုင်ႈမိူဝ်ႈၼၼ်ႉ ဢၼ်ၼိုင်ႈမိူဝ်ႈၽုၵ်ႈယဝ်ႉ။ လၢႆးမၢၼ်ႈၶဝ်တႅမ်ႈဝႆႉ သီႇပႄႇ သိၵ်ႈ ပွႃႈ ႁူႉ ပႅတ်ႈ ႁွတ်ႈ ၽႄႈၼႆႉ ပဵၼ်ၶွင်မၢၼ်ႈ ဢၼ်တႆးႁဝ်းဢမ်ႇလႆႈမၵ်းၽူဝ်ၼၼ်ႉယဝ်ႉ။ လၢႆးတႆးႁဝ်းၸမ်ႉ ၽႄႈ ႁၼ် တႅပ်း ႁွတ်ႈ ၽႄႈ ဢဝ်မၵ်ႉဢင်ႇၵႃႇသွင်တူဝ် ယဵမ်ႈယႅၵ်ႉဝူၼ်ႉတီႈပဵၼ်ဢၼတ်ႉတ။ ႁၼ် သမ်ႇမႃႇတိတ်ႉထိ ႁၼ်ပဵၼ်ဢၼတ်ႉတယူႇ။ တႅပ်း မၵ်ႉၺၢၼ်ႇ ၵိူတ်ႇၶိုၼ်ႈမႃး တႅပ်းပႅတ်ႈဢတ်ႉတ။ ႁွတ်ႈ ႁွတ်ႈၼိရေႃးထ ပဵၼ်ၽူႈၺၢၼ်ႇယဝ်ႉ။ ၵႂၢမ်းၵပ်းထုၵ်ႇမီးဝႆႉ သၸ်ႉၸႃႇသီႇဢမ်ႇႁၼ် ပုထုၸၼ်ႇတႃတၼ် ႁၢမ်းႁၼ်မၵ်ႉၽူဝ်ၺၢၼ်ႇ။ သၸ်ႉၸႃႇသီႇဢမ်ႇလႅင်း ႁွမ်ႁႅင်းၵႂႃႇဢပႄႇမၢၼ်ႇမၢၼ်ႇ။ ပေႃးလႅင်းႁၼ်သၸ်ႉၸႃႇ တၵ်းမွၵ်ႇၵႂႃႇၼိပ်ႉပၢၼ်ႇ။ တူၺ်းႁၼ်ဢၼတ်ႉတတႃႉ ဢၼတ်ႉတလႄႈ သမ်ႇမႃႇတိတ်ႉထိ ပဵၼ်တူဝ်လဵဝ်ၵၼ်ယဝ်ႉ။